ႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ၽွင်းယၢၼ်ႁိူၼ်းယူႇမိူင်းၵႆ ယႃႇလိုမ်းသႂ်ႇၸႂ်ၸဝ်ႈၵဝ်ႇ ပဵၼ်ၽႂ်လုၵ်ႉလႂ်မႃး။ သတိယူႇ သတိၵိၼ် ယႃႇလူင်တူဝ်လိုမ်းၶိင်း သႂ်ႇႁႅင်းႁႃငိုၼ်းလႄႈပိင်ႇၺႃႇ ၶိုၼ်းဝၢႆႇမႃးပူၵ်းပွင်ဝၢၼ်ႈႁဝ်းတႃႉ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ ႁဝ်းၶႃႈပီႈၼွင်ႉၼႆႉၵေႃႈ လႆႈမႃးႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈယဝ်ႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 1 ပီ 2023 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈတေပဵၼ်လၢႆးၵၢၼ်တၢင်းႁၼ်ထိုင် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇၼႆႉၶႃႈဢေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ မိူဝ်ႈဢွၼ်တၢင်းၼႆႉၶႃႈ ၵူႈဝၼ်းပုတ်ႉၼႆႉၵေႃႈ တေပဵၼ်လၢႆးၵၢၼ်တၢင်းႁၼ်ထိုင် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇၼႆႉၶႃႈ။ ၵူၺ်းၵႃႈ ဢိင်ၼိူဝ်ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၵေႃႈ လၢမ်းၽႄႈၼႆသေလႄႈ ဢမ်ႇလႆႈႁူပ်ႉထူပ်းပီႈၼွင်ႉၶႃႈမႃးၵေႃႈ တင်းႁိုင်ၼႆႉၶႃႈၼႃႇ။ မိူဝ်ႈလဵဝ်တႄႉၵေႃႈ ငဝ်းလၢႆးၵူႈလွင်ႈလွင်ႈၵေႃႈ တေလႆႈဝႃႈ ၶူဝ်ႇဝိတ်ႉၵေႃႈ ယွမ်းလူင်းမႃးယဝ်ႉ ႁဵတ်းၸိူင်ႉၼႆၶႃႈ။ ၶႃႈ ၵွပ်ႈၼၼ်လႄႈ တႄႇဢဝ်ၼႂ်းဝၼ်းမိူဝ်ႈၼႆႉၵႂႃႇၼႆႉၶႃႈၼေႃႈ လၢႆးၵၢၼ်တၢင်းႁၼ်ထိုင် ႁူဝ်ပဝ်ႈၵေႃလိၵ်ႈလၢႆးႁဝ်းၶႃႈၼႆႉၵေႃႈ တေမႃးႁူပ်ႉထူပ်းပီႈပီႈၼွင်ႉၼွင်ႉႁဝ်းၶႃႈသေလႄႈ တေမႃးဢုပ်ႇလၢတ်ႈထတ်းသၢင်ၼႄ ငဝ်းလၢႆးလွင်ႈတၢင်းတီႈ ဢၼ်ပဵၼ်ယူႇမီးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ႁဝ်းၶႃႈတေႁပ်ႉတွၼ်ႈဢဝ် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈ ၶဝ်ႈမႃးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆႉၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ ၵေႃႈ ယိၼ်းလီယိၼ်းၸူမ်းၶႃႈၼေႃႈ ဢၼ်ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးႁဝ်းၶႃႈ ဝႆႉၶၢဝ်းယၢမ်းဢၼ်မီးၵႃႈၶၼ်သေၵေႃႈ ဢဝ်မႃးႁူမ်ႈၸွမ်းလၢႆးၵၢၼ်ႁဝ်းၶႃႈထႅင်ႈ ယဝ်ႉၵေႃႈ သိုပ်ႇၼႆႉၵႂႃႇၵေႃႈ ၵူႈဝၼ်းပုတ်ႉၼႆႉၶႃႈၼေႃႈ။ ဢေႃႈၶႃႈ ပဵၼ်ႁိုဝ်ၽွင်ႈၶႃႈ ၶၢဝ်းတၢင်းလၢႆပီၶႃႈတႄႉ 2-3 ပီပူၼ်ႉမႃး ၵၢၼ်တၢင်းပဵၼ်ၶူဝ်ႇဝိတ်ႉဝႃႈသင်ဝႃႈ ၸိူင်ႉၼႆ ငဝ်းလၢႆးပဵၼ်ႁိုဝ်ၽွင်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိုၼ်းယွၼ်းတွင်ႈတၵ်ႉ ပီႈၼွင်ႉႁဝ်း ၵူႈတီႈၵူႈတီႈ ၵူႈတီႈၵူႈလႅၼ်ၶႃႈၼေႃႈ ယွၼ်ႉလူၺ်ႈ တၢင်းပဵၼ်ၶူဝ်ႇဝိတ်ႉ ႁႄႉလႄႈ ႁဵတ်းႁႂ်ႈႁဝ်းလႆႈယၢၼ်ႁၢင်ႇၵၼ်ၼႃႇ ပီႈၼွင်ႉၵၼ် ယၢၼ်ႁၢင်ႇၵၼ် မိတ်ႈသႁၢႆ တႆးၵေႃႉတႆးသေႇ လႆႈယူႇယၢၼ်ၵႆၵၼ် ဢမ်ႇၸၢင်ႈလႆႈတိတ်းတေႃႇၵၼ် ၸိူဝ်းၼႆႉၵေႃႈ ဢၼ်ၼႆႉပဵၼ်ထမ်ႇမၸၢတ်ႈၶွင်မိူဝ်ႈၸိူဝ်ႉလူၵ်ႈၽေးၶဝ်ႈမႃး။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈပဵၼ်ဝၼ်းဢၼ်တိုဝ်ႉတၢင်းလီထႅင်ႈဝၼ်းၼိုင်ႈ ႁဝ်းၶႃႈၶိုၼ်းလႆႈမႃးႁူပ်ႉထူပ်းၵၼ် လႄႈ တေလႆႈမႃးတေႃႇတႆႇၶႆႈၼႄ မၢင်လွင်ႈမၢင်လႂ် ဢၼ်ပဵၼ်မီးယူႇ ႁူမ်ႈဝႃႈ ပီႈၼွင်ႉႁဝ်းၶႃႈ တင်းၼမ်တင်းလၢႆၵေႃႈ တေလႆႈႁၼ် တေလႆႈႁူႉ တေလႆႈယိၼ်း လႄႈ တေလႆႈတူဝ်ထူပ်းမႃး တင်းၼမ်ၵၼ်ယူႇၼေႃႈ။ ၵဵဝ်ႇၵပ်းလွင်ႈ ၵၢၼ်ႁဵတ်းႁႃၵိၼ် ၵၢၼ်တူင်ႇဝူင်း ၵၢၼ်သိုၵ်း ၵၢၼ်သိူဝ် ၵၢၼ်ဝၢၼ်ႈ ၵၢၼ်မိူင်း ၸိူဝ်းၼၼ်ႉ ၵူႈလွင်ႈလွင်ႈ ပီႈၼွင်ႉတႆး ပီႈၼွင်ႉႁဝ်းၶႃႈ ဢၼ်ၸိူဝ်းမီးယူႇၼႂ်းပိုၼ်ႉတီႈလႄႈသင် ယူႇႁၢင်ႇၵႆပိုၼ်ႉတီႈၼၼ်ႉလႄႈသင် ဢမ်ႇၼၼ်ၵေႃႈ ယူႇဢိူမ်ႈၸမ် ၸိူဝ်းၼၼ်ႉလႄႈသင်ၼႆ တေလႆႈႁူပ်ႉထူပ်းတင်း လွင်ႈယၢပ်ႇၵိၼ်းၶဵၼ်ၸႂ် လွင်ႈတုၵ်ႉယၢၵ်ႈၽၢၼ်ၸႂ်ၼေႃႈ။ ၵူႈလွင်ႈလွင်ႈ မိူၼ်ယူႇၼႂ်းၼရူၵ်ႉငရၢႆးလူင်ၼၼ်ႉယဝ်ႉ။ ၶၢဝ်းတၢင်း 2-3 ပီပူၼ်ႉမႃးၼႆႉ ႁဵတ်းႁႂ်ႈၵူၼ်းမီးႁဵတ်းလႆႈၽၢၼ် ၵူၼ်းၽၢၼ်ႁဵတ်းလႆႈ ပေႃးဢမ်ႇမီးတီႈႁဵတ်းႁႃၵိၼ် ပေႃးပဵၼ်ၵူၼ်းယွၼ်းၵႂႃႇ ၸိူဝ်းၼၼ်ႉၵေႃႈ မီးတင်းၼမ်။ ၾၢႆႇၼိုင်ႈၵေႃႈ ယွၼ်ႉၽေးထမ်ႇမၸၢတ်ႈၵေႃႈႁင်းမၼ်း၊ ၾၢႆႇၼိုင်ႈၵေႃႈ ယွၼ်ႉၽေးၽႆး ဢၼ်မၼုတ်ႉ ဢၼ်ၵူၼ်းႁဝ်းသၢင်ႈၶိုၼ်ႈမႃး ႁင်းမၼ်းၵေႃႈ မီးတင်းၼမ်။ ယွၼ်ႉပိူဝ်ႈၸိူင်ႉၼႆ ႁဝ်းၶႃႈၸိူဝ်းဢၼ်ယူႇၼႂ်းလူၵ်ႈ ဝႃႈၼႆ ဢမ်ႇဝႃႈတႆးႁဝ်းၵူၺ်းၼေႃႈ ၵူႈၸိူဝ်ႉၸၢတ်ႈၸိူဝ်ႉၶိူဝ်း ၵူႈၸိုင်ႈမိူင်းၵေႃႈ ထူပ်းပၼ်ႁႃလွင်ႈၶူဝ်ႇဝိတ်ႉၼႆႉ ပဵၼ်ပိူင်လူင်မၼ်း။ လွင်ႈၵၢၼ်ႁဵတ်းႁႃၵိၼ်တႄႉၵေႃႈ မၼ်းၵေႃႈ ယူႇတီႈမိူင်းဢၼ်လႂ်သုၵ်ႉသၵ်ႉ ၼမ်သေပိူၼ်ႈၵေႃႈ မိူင်းၼၼ်ႉႁႃၵိၼ်ယၢပ်ႇ။ ဢၼ်ၼၼ်ႉပဵၼ်ထမ်ႇမၸၢတ်ႈၶွင်မၼ်းယဝ်ႉၶႃႈၼေႃႈ။ ႁဝ်းၶႃႈမႃးလၢတ်ႈလွင်ႈထိုင် ပီႈၼွင်ႉတႆးႁဝ်းၶႃႈ ဢၼ်မႃးမီးယူႇၼႂ်းမိူင်းထႆး ပိူင်လၵ်းလၵ်းမၼ်းၵေႃႈ ၼႂ်းမိူၼ်ၼင်ႇၼႂ်းၵဵင်းမႆႇၸိူဝ်းၼႆႉ ႁူမ်ႈဝႃႈ မၢင်ၸိူဝ်း မီးၵၢၼ်မီးငၢၼ်းယူႇၵေႃႈၼေႃႈ ထုၵ်ႇပေႃႈလဵင်ႉၸဝ်ႈၼၢႆး ၶီႇတဵၵ်းၼဵၵ်းတဵင်ႁေလႄႈ ဢမ်ႇပၼ်ငိုၼ်းတဵမ်ထူၼ်ႈ ၸွမ်းၽွင်းဢၼ်ပဵၼ်ၶူဝ်ႇဝိတ်ႉယူႇၼၼ်ႉလႄႈသင် တေႃႇထိုင်ဝၼ်းမိူဝ်ႈၼႆႉၵေႃႈ ၵမ်ႈၽွင်ႈတိုၵ်ႉ ၵၢၼ်ၵုၵ်ႉၵၢၼ်ၵၵ်ႉ ႁဵတ်းၶိုၼ်းၵၢၼ်မႂ်ႇ လႆႈႁႃတီႈမႂ်ႇ လႆႈႁႃတီႈၵၢၼ် ဢၼ်တီႈၸဝ်ႈၵဝ်ႇ ဢမ်ႇမွၼ်ႈတိၼ်မွၼ်ႈမိုဝ်း ဢမ်ႇၵတ်ႉဢမ်ႇမေႃ ၸိူဝ်းၼၼ်ႉၵေႃႈ လႆႈၽိုၵ်းၶိုၼ်းမႂ်ႇမႂ်ႇ။ လုၵ်ႉတီႈပဵၼ်လုၵ်ႈၸၢင်ႈၶွင်ၶွမ်ႇပၼီႇ ပေႃႇရိသတ်းဝႃႈ ႁူင်းၵၢၼ်ႁူင်းငၢၼ်း မိူၼ်ၸိူဝ်းၼႆႉ မႃးပဵၼ်ပေႃႈၵႃႉယွႆႈယွႆႈဢွၼ်ႇၵေႃႈ မီးတင်းၼမ်။ မိူၼ်ၸိူင်ႉႁဝ်းၶႃႈတေႁၼ် ၸွမ်းၵၢတ်ႇၼတ်ႉ ၵၢတ်ႇၽတ်းၵၼ် ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းသုၵ်း ဝၼ်းသဝ် ၸိူဝ်းၼႆႉ မၼ်းမီးၵူႈတီႈၵူႈပွၵ်ႉ ႁဵတ်းလႄႈ ပေႃႈၵႃႉမႄႈၶၢႆယွႆႈဢွၼ်ႇ ၸိူဝ်းၼၼ်ႉၵေႃႈ လႆႈလႅၼ်ႈပၼ်ႁႃတီႈၶၢႆ။ ၵူၺ်းၵႃႈ ပေႃးပဵၼ်ၵၢတ်ႇၼတ်ႉ ၵၢတ်ႇၽတ်းၼတ်ႉဢၼ်ၼႆႉတႄႉ မၼ်းၵေႃႈမီးၶၢဝ်းယၢမ်းဢွၼ်ႇ မွၵ်ႈၵႃႈ 2-3 ၸူဝ်ႈမူင်းၵူၺ်း။ 2-3 ၸူဝ်ႈမူင်းၼႆႉ မၼ်းၵေႃႈဢမ်ႇၸၢင်ႈတၼ်းလႆႈၶၢႆသင် တႄႉတႄႉဝႃႈဝႃႈ။ ၵေႃႈမီးၵူၼ်းမႃးၼႄမႃးလဝ်ႈ မၢင်ၵူၼ်းမႃးႁႃသိုဝ်ႉ ၽၵ်းၶဵဝ်ၼၢင်းၶဵဝ်ဢွၼ်ႇ ဢိတ်းဢီႈ မိူဝ်းၵႂႃႇၵူၺ်း။ ၵမ်ႈၽွင်ႈၵေႃႈ လႆႈၶၢႆၼမ် ၵမ်ႈၽွင်ႈၵေႃႈဢမ်ႇလႆႈၶၢႆ ၸိူင်ႉၼႆၵေႃႈမီးတင်းၼမ်ၶႃႈၵေႃႈၼႃႇ။ ယွၼ်ႉၼၼ်လႄႈ ပေႃးပွႆးပဵၼ်လၢမ်း မီးငၢၼ်းမီးသင်မႃးၸိူင်ႉၼႆၵေႃႈ 2-3 ဝၼ်းဝႃႈၸိူင်ႉၼႆ မိူၼ်ၼင်ႇပွႆးပီမႂ်ႇၸိူင်ႉၼၼ် ငၢၼ်းပွႆးပီမႂ်ႇၸိူင်ႉၼႆၵေႃႈ ၶဝ်ၵေႃႈလႆႈမႃးၶၢႆၵၼ် လႄႈၵေႃႈလႆႈငိုၼ်းၸူၵ်းငိုၼ်းၸၢႆႇ။ ၵွပ်ႈပိူဝ်ႈဝႃႈ 2-3 ဝၼ်း ၶၢဝ်းယၢမ်းမၼ်းၵေႃႈ ၼပ်ႉ 10-20 ၸူဝ်ႈမူင်းၼႆ မၼ်းၵေႃႈမီးၶွင်ၶၢႆဢွၼ်ႇ လႄႈၵေႃႈ ၸၢင်ႈလႆႈၶၢႆလႆႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူင်းထႆး ဢၼ်ပဵၼ်ယူႇယၢမ်းလဵဝ်ၼႆႉ ဢဝ်ႁႃပၼ်ႁႃ တီႈၶၢႆၶွင် ၶူဝ်းယွႆႈၶူဝ်းယႅမ်ႉ ၵမ်းၼႆႉ ၶူဝ်းၶွင်ၸိူဝ်းၼႆႉၵေႃႈ သမ်ႉၵႃႈၶိုၼ်ႈ ၵွပ်ႈပိူဝ်ႈဝႃႈ ပိတ်ႉလၢၼ်ႇဝႆႉ တၢင်းလႅၼ်လိၼ်ၼႆႉလႄႈ ၶူဝ်းၶွင်ဢၼ်ၶဝ်ႈမႃးၶၢႆ ဢၼ်ဢဝ်ၶဝ်ႈမႃးၼၼ်ႉ ၵမ်ႈၼမ်ပဵၼ် ၶွင်ၵိၼ်ၶွင်ယႅမ်ႉ တၢင်းၵိၼ်တၢင်းယႅမ်ႉၸိူဝ်းၼႆႉ ပဵၼ်ဢၼ်ၵူၼ်းတႆးမၵ်းမိုတ်ႈ ၵိၼ်မႃး တင်းႁိုင်ၼႆလႄႈ ၶႂ်ႈၵိၼ်ဢၼ်တၢင်းၵိၼ်တႆး ၶႂ်ႈၵိၼ်ဢၼ်ပိူၼ်ႈႁဵတ်းၶႅမ်ႉလႅပ်ႈမႃး တၢင်းၼႂ်းမိူင်းတႆးယဝ်ႉၼႆ ၼႂ်းမိူင်းမၢၼ်ႈမိူင်းတႆးၸိူဝ်းၼႆႉ တၢင်းၵိၼ်မၢၼ်ႈၵေႃႈ တႆးၵေႃႈ ယၢမ်ႈၵိၼ်မႃး ၸဵမ်တေလဵၵ်ႉၵေႃႈ မၼ်းၵေႃႈ ယၢမ်ႈၼိုင်ႈၵူဝ်ႈ ၼိုင်ႈၵူဝ်ႈၼႆ ဢီႈသင်ၸိူဝ်းၼႆႉၼေႃႈ မိူၼ်ၸိူင်ႉ လၢႆလၢႆသိင်ႇလၢႆယၢင်ႇ ယွၼ်ႉပိူဝ်ႈၸိူင်ႉၼႆလႄႈ ဢၼ်ယူႇၼႂ်းမိူင်း ယူႇၼႂ်းမိူင်းထႆး တေမိူဝ်းၵေႃႈဢမ်ႇၸၢင်ႈ တေယူႇၵေႃႈဢမ်ႇငၢႆႈ ဢၼ်ၼၼ်ႉၼႆႉပဵၼ်ပၼ်ႁႃလူင်။ ယဝ်ႉၵေႃႈ ၾၢႆႇၼိုင်ႈ ပီႈၼွင်ႉတႆးႁဝ်းၼင်ႇၵၼ်ၵေႃႈ ဢမ်ႇၸၢင်ႈၸွႆႈၵၼ်လႆႈတႄႉတႄႉဝႃႈဝႃႈ လိူဝ်သေ ယႃလႆႈ ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း မိူၼ်ၸိူင်ႉမိူဝ်ႈၶူဝ်ႇဝိတ်ႉ တၢင်းပဵၼ်ၶူဝ်ႇဝိတ်ႉၼၼ်ႉၼႆႉၵေႃႈ ဢဝ်ၶဝ်ႈၼမ်ႉတၢင်းၵိၼ်ၵႂႃႇတွၼ်ႈၵၼ်ပၼ်ၵၼ်ၵေႃႈ လႆႈဢီးရွတ်ႈၵူၺ်းၼေႃႈ မၼ်းၵေႃႈပေႃးၵိၼ်ယူႇ 2-3 ဝၼ်း ပေႃးလုၵ်ႈတဝ်ႈလဝ်ႈလၢၼ်ၼမ်ၼႆၵေႃႈ ဢမ်ႇပဵင်းပေႃးလႆႈ။ တေႃႇထိုင်မႃးယၢမ်းၼႆႉၵေႃႈ ဝႃႈလႆႈဝႃႈ ပီၼႆႉ ပၢႆပီ မႃးပၢႆပီ 2022 ၼႆႉ မႃးတေႃႇထိုင် ၶဝ်ႈမႃးၼႂ်း 23 ၼႆႉၵေႃႈ ၶႅၼ်းမႃးဢိတ်းၼိုင်ႈ ၶႅၼ်းမႃးဢိတ်းၼိုင်ႈၼႆသေတႃႉၵေႃႈ ၵမ်းၼႆႉ မၼ်းၵေႃႈမႃးထႅင်ႈလွင်ႈၵၢၼ်ၸႂ်ႉၸၢႆႇ တေႃႇဝတ်းတေႃႇဝႂ် တႃႇႁဵတ်းၵၢၼ် တႃႇယူႇၼႂ်း ဢၼ်တႃႇယူႇၼႂ်းမိူင်းထႆး ၵူၼ်းႁဵတ်း ဢၼ်ပီႈၼွင်ႉတႆးႁဝ်းမႃးၸိူဝ်းၼၼ်ႉ မႃးလုၵ်ႉတၢင်းပုၼ်ႉၼႆႉ မႃးၼႆႉ ၼိုင်ႈၼႆႉ လႆႈၸႂ်ႉၸၢႆႇ မိူၼ်ၸိူင်ႉသိုဝ်ႉယူႇ၊ သွင် သိုဝ်ႉႁဵတ်းၵၢၼ်၊ ဢၼ်ၼႆႉပႆႇပႃး ဢၼ်သိုဝ်ႉၵိၼ်သိုဝ်ႉယမ်ႉၵူႈဝၼ်း။ 1 ဝၼ်းၼႆႉ တီႈဢေႇသုတ်းမၼ်းၼႆႉ 100 ဝၢတ်ႇၼႆႉ ၼႆႉပဵၼ်ဢၼ်ထီႇထူၼ်ႈတီႈသုတ်းယဝ်ႉၶႃႈ။ ၼႆႉပဵၼ်ဢၼ်ၸႂ်ႉဢေႇတီႈသုတ်းယဝ်ႉ။ ၵူၼ်းဢၼ်ၶတ်းၸႂ်လႄႈ မႄးၵိၼ်မႄးၸႂ်ႉၼႃႇ 100 ဝၢတ်ႇၼႆႉ တေႃႈလဵဝ်ၼႆႉ မၼ်းၸႂ်ႉႁႃလႆႈငၢႆႈငၢႆႈ မိူၼ်ၸိူင်ႉ မိူဝ်ႈႁဵတ်းၵၢၼ်လႆႈဝႆႉ ဝၼ်း 300 500 ၼႆ ယင်းၵေႃႈယင်းမီးပၼ်ႁႃသင်ႁိုဝ်ဝႃႈ။ ပေႃးဢမ်ႇမီးၵၢၼ်မႃးၼႆ 1 ဝၼ်း ဝၼ်း 100 ဝၢတ်ႇၼႆၵေႃႈ မၼ်းၵေႃႈဢမ်ႇၸႂ်ႈငၢႆႈငၢႆႈၼၼ်ႉ။ ၵွပ်ႈပိူဝ်ႈၼႆလႄႈ ဢၼ်ၸိူဝ်းၼႆႉၵေႃႈ ႁဝ်းၶႃႈၵေႃႈလႆႈႁၼ် ၵမ်ႈႁူၵမ်ႈတႃမႃး တင်းၼမ်တင်းလၢႆ ဢၼ်တႃႇတေ တေႃႈလဵဝ်ၼႆႉ ထိုင်ၶၢဝ်းဢၼ် ၸမ်တေလႆႈတေႃႇဝတ်းတေႃႇဝႂ် ၵေႃႉမိုၼ်ႇ မိုၼ်ႇပၢႆ 20,000 ၵမ်းၼႆႉ ဢၼ်ၼၼ်ႉၵေႃႈပဵၼ်ပၼ်ႁႃၼေႃႈ။ ႁဵတ်းႁႂ်ႈၵူၼ်းဢၼ်ယၢမ်ႈတေႃႇမႃး ယၢမ်ႈမီးဝႂ်ၶဝ်ႈမႃးၼႆႉ တေဢမ်ႇမီးဝႂ်ဝႃႈ ဝႂ်ၶဝ်တေၸႂ်ႉဢမ်ႇလႆႈ တေၶၢတ်ႇၼႃႇ။ ဢၼ်ၼၼ်ႉႁဝ်းၶႃႈ ပဵၼ်ဢၼ်မႆႈၸႂ် ၸွမ်းတႄႉတႄႉၶႃႈၵွၼ်ႇၼေႃႈ။ ပေႃးဢမ်ႇမီးငိုၼ်းတေႃႇၵေႃႈ ဝႂ်ၶဝ်တေၶၢတ်ႇ၊ ပေႃးဝႂ်ၶဝ်ၶၢတ်ႇ ၶဝ်ၵေႃႈပဵၼ်ၵူၼ်းထိူၼ်ႇၵူၼ်းပႃႇ ပဵၼ်ၵူၼ်းလၵ်ႉၶဝ်ႈမိူင်းၵႂႃႇ။ ၵွပ်ႈၼၼ် ၵေႃႈတေထုၵ်ႇတီႉထုၵ်ႇယွပ်း တင်း တူတ်ႈတၢမ်ႇငိုၼ်း တူတ်ႈၶင် ၶွၵ်ႈၶင်ဝႆႉ ယၢင်ႇၸိူဝ်းၼႆႉ ပေႃးဝႃႈယွပ်း ထုၵ်ႇယွပ်းလႆႈၼႆၵေႃႈ ၵွပ်ႈၸိူင်ႉၼႆ ဢၼ်ၸိူဝ်းၼႆႉၵေႃႈ ပဵၼ်ၵၢၼ်ယၢပ်ႇၽိုတ်ႇလူင် တႃႇပီႈၼွင်ႉတႆးႁဝ်းၶႃႈတႄႉတႄႉ။ ၽၢႆႇၼိုင်ႈၵေႃႈ ၵူတ်းမၢႆၶွင် ၼေႃႈ ပၵ်းပိူင်ၶွင်ၵၢၼ်ၶီႇလူတ်ႉၶီႇလႃးၸိူဝ်းၼႆႉၵေႃႈ ႁွင်ႉမၼ်းဢၼ်ၼိုင်ႈ။ ဢၼ်ၼၼ်ႉၵေႃႈ ဢမ်ႇၵွမ်ႉၵႃႈၵူၼ်းတႆးႁဝ်းၶႃႈၵူၺ်း။ ပေႃးႁဝ်းၶႃႈဢမ်ႇႁဵၼ်းႁူႉ ပေႃးႁဝ်းၶႃႈဢမ်ႇလဵပ်ႈႁဵၼ်း ၵဵဝ်ႇၵပ်းလွင်ႈၵူတ်းမၢႆၶွင်ပိူၼ်ႈၼႆ ႁဝ်းၵေႃႈတေၸၢင်ႈထုၵ်ႇၺႃးတူတ်ႈ တင်းငိုၼ်းလႄႈတင်းၶွၵ်ႈ။ မိူဝ်ႈၵူႈပွၵ်ႈလႄႈ ၸွမ်းတႃႉၼႆႉၵေႃႈ ၵႄႈၶႆ ၵႄႈလိတ်ႈပၼ်ႁႃၵႂႃႇလႆႈယူႇၼေႃႈ။ မိူဝ်ႈလဵဝ်ၼႆႉ မၼ်းဢမ်ႇလႆႈၶႃႈ။ ၶဝ်ဢမ်ႇၸႂ်ႉ ၶဝ်ဢမ်ႇဢဝ်တမ်းရူတ်ႇ ပႆလဵၵ်ႉပႂ်ႉၸွမ်းတၢင်းဢဝ်၊ ၶဝ်တေဢဝ်ၵွင်ႈ CCTV လႄႈ ၵဵပ်းဢဝ်ၶႅပ်းႁၢင်ႈ ၸွမ်းတၢင်း မိူဝ်ႈႁဝ်းၶပ်းၶီႇႁေႃႈလူတ်ႉ ၽၢၼ်ႇၵႂႃႇၽၢၼ်ႇမႃးၼၼ်ႉ မၼ်းတေႁၼ်ၼႃႈႁဝ်း တေႁၼ်ပၢႆႉ မၢႆလဵၵ်ႈ ထပဵၼ်းလူတ်ႉၶွင်ႁဝ်း လႄႈ တေသူင်ႇမႃး ဝႆႉယဝ်ႉၵေႃႈ ဢဝ်ဝႂ်မႂ်ၼၼ်ႉ ဝႂ်ထုၵ်ႇမႂ်ၼၼ်ႉ သူင်ႇမႃး။ လုၵ်ႉတီႈ 500 ပဵၼ်ၵႂႃႇ 2,000၊ လုၵ်ႉတီႈ 2,000 ပဵၼ်ၵႂႃႇ 4,000 ၼႆၸိူင်ႉၼၼ်။ ဢၼ်ၼၼ်ႉၵေႃႈ ၶိုၼ်ႈၵႃႈမႃးထႅင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈတေၵၼ်ႉၵုၵ်ႉယူႇ ၵၼ်ႉၵုၵ်ႉယူႇၵႂႃႇၸိူင်ႉၼၼ် မၼ်းၵေႃႈဢမ်ႇၸႂ်ႈငၢႆႈငၢႆႈၼႃႇၵွၼ်ႇ။ ၽၢႆႇၼိုင်ႈတေမိူဝ်း ပွၵ်ႈမိူဝ်းၼႆၵေႃႈ မိူဝ်းဢမ်ႇလႆႈ ဢမ်ႇမီးငိုၼ်း ၵႃႈလူတ်ႉၵႃႈလႃး။ သွင် မိူဝ်းယူႇမိူင်းႁဝ်းၼႆၵေႃႈ သမ်ႉပဵၼ်ၼႆဝႆႉ။ မၼ်းၵေႃႈ မၼ်းမီး ဢမ်ႇမီး ၽေးၽႆးၸိူင်ႉၼႆၵေႃႈ သမ်ႉမီးတၢင်ႇဢၼ်ထႅင်ႈ လွင်ႈသိုၵ်းလွင်ႈသိူဝ်ၼႆႉ လွင်ႈႁဵတ်းႁႃၵိၼ်ၼႆႉ လွင်ႈၽုၵ်ႇသွမ်ႈၼႆႉ ၼႆၵေႃႈ ဢမ်ႇပဵၼ်ၵၢၼ် ၸိူင်ႉၼႆၵေႃႈ ဢမ်ႇပဵၼ်ၵၢၼ်သေလိူင်ႈသေယၢင်ႇ။ ပေႃးၸိူင်ႉၼၼ် ပုၼ်ႈတႃႇပီႈၼွင်ႉတႆးႁဝ်းၶႃႈ ၼႂ်းပီ 2023 ၼႆႉ ႁဝ်းလႆႈၶိတ်ႉ ႁဝ်းလႆႈဝူၼ်ႉ ၸိူင်ႉႁိုဝ်ဝႆႉ၊ ႁဝ်းလႆႈႁၢင်ႈႁႅၼ်းၸိူင်ႉႁိုဝ်ဝႆႉ တႃႇတေၵႄႈၶႆ ပၼ်ႁႃၸီးဝိတ်ႉၶွင်ႁဝ်း၊ ပၼ်ႁႃၼႃႈႁိူၼ်းၶွပ်ႈၶူဝ်းႁဝ်း၊ ပၼ်ႁႃၵၢၼ်ယူႇၵၢၼ်ၵိၼ်ၵၢၼ်ယမ်ႉၶွင်ႁဝ်း ၸိူဝ်းၼၼ်ႉ ၼႆႉပဵၼ်လွင်ႈယႂ်ႇလူင်တႄႉတႄႉ ပုၼ်ႈတႃႇပီႈၼွင်ႉႁဝ်းၶႃႈ။ ၼိုင်ႈၵေႃႈ ႁဝ်းၶႃႈ ယူႇတႂ်ႈၽွင်းငမ်းၶွင်ပိူၼ်ႈ ဢမ်ႇဝႃႈၼႂ်းမိူင်းၵေႃႈလီ ၼွၵ်ႈမိူင်းၵေႃႈလီ။ ပေႃးႁဝ်းၶႃႈယူႇတႂ်ႈၵၢၼ်ၽွင်းငမ်းၼႆ ႁဝ်းၵေႃႈ တႂ်ႈၶွင်ၵၢၼ်ၽွင်းငမ်းၶွင်ပိူၼ်ႈၼႆ ႁဝ်းၵေႃႈမီးသုၼ်ႇလႆႈ တႃႇတေ လၢတ်ႈၵၢဝ်ႇၼႄ တႃႇတေယိုၼ်ႈလဝ်ႈၼႄ ပၼ်ႁႃဢၼ်ႁဝ်းပဵၼ်ယူႇၼၼ်ႉၼႆ။ ယဝ်ႉၵေႃႈ ယူႇၼႂ်းမိူင်းထႆးၵေႃႈ ပဵၼ်ၵူၼ်းဢၼ်သႅၼ်းထီႉသၢမ်၊ ယူႇၼႂ်းမိူင်းတႆးႁဝ်းၵေႃႈ ပဵၼ်ၵူၼ်းဢၼ်သႅၼ်းထီႉသၢမ်။ တႄႉတႄႉတႄႉ ပဵၼ်ၵူၼ်းပိုၼ်ႉမိူင်း ၵူၼ်းလၵ်းမိူင်းၼၼ်ႉၼႃႇ ပေႃးယူႇၼႂ်းမိူင်းတႆးႁဝ်းၼႆႉ။ ၵူၺ်းၵႃႈ ပေႃးမႃးတူၺ်းဢၼ်လွင်ႈပဵၼ်ယူႇသမ်ႉ ပဵၼ်ယူႇၼႆႉ ပဵၼ်ယူႇပဵၼ်ၵူၼ်းထီႉသၢမ် ၸၼ်ႉၵူၼ်းသႅၼ်းထီႉသၢမ်။ ၵွပ်ႈပိူဝ်ႈၼၼ်လႄႈ တင်းတႃႇတေပွင်မၢႆမီႈ တႃႇတေၶဵၼ်တႅမ်ႈမၢႆမီႈ ပၵ်းပိူင်ၸိုင်ႈမိူင်းဝႃႈၸိူင်ႉၼၼ် ႁဝ်းဢမ်ႇမီးတိုဝ်ႉတၢင်း ႁဝ်းဢမ်ႇမီးလွင်ႈတၢင်းဢၼ်တေယိုၼ်ႈလဝ်ႈလႄႈ ၸၢင်ႈၵႄႈပၼ်ႁႃပၼ်ႁဝ်းလႆႈ။ မိူင်းထႆးၵေႃႈၼင်ႇၼၼ် ၶႅၼ်းၸၢင်ႈသမ်ႉ မိူဝ်ႈလဵဝ်မၼ်းၵေႃႈမီးတင်းၾၢႆႇၽူႈတႅၼ်း ဢၼ်တေလူင်းလိူၵ်ႈတင်ႈ ၼႂ်းလူင်ပွင်ၸိုင်ႈၸုပ်ႈၼႃႈၼႆႉ ၵေႃႈမႃးၶေႃ မႃးတိတ်းတေႃႇ မႃးယွၼ်း ႁႂ်ႈၸွႆႈသူၼ်းတုမ် ၸွႆႈၼႄႉၼမ်းပၼ် ပီႈၼွင်ႉတႆးႁဝ်းၶႃႈ ႁႂ်ႈၵဝ်ၶႃႈပေႃးလႆႈၶဝ်ႈသၽႃး ပေႃးပဵၼ်တူဝ်တႅၼ်း ႁႂ်ႈလႄႈ ၸၢင်ႈၸွႆႈလိူဝ်ပီႈၼွင်ႉတႆးႁဝ်း ပီႈၼွင်ႉၸၢတ်ႈၽၼ်း ဢၼ်မႃးမီးယူႇၼႂ်းမိူင်းထႆးၼႆႉၼႆ ၵေႃႈမီးယူႇ။ ၵွပ်ႈပိူဝ်ႈၼႆ ႁဝ်းၵေႃႈ ၾၢႆႇၼိုင်ႈ ပီႈၼွင်ႉတႆး ဢၼ်မီးယူႇၼႂ်းမိူင်းထႆး ဢၼ်ၶဝ်ၵိူတ်ႇ ၶဝ်ၸဝ်ႈၵိူတ်ႇၼႂ်းမိူင်းထႆးၼႆႉ ၶဝ်သမ်ႉၸွင်ႇတေၶဝ်ႈၸႂ်ႁၼ်မိူၼ်ၸိူင်ႉ ဢၼ်ႁဝ်းႁၼ် ႁဝ်းပဵၼ်ယူႇၼႆႉ။ ၵွပ်ႈပိူဝ်ႈဝႃႈ ႁဝ်းၸိူဝ်းပီႈၼွင်ႉတႆးႁဝ်း မႃးယူႇၼႂ်းမိူင်းထႆးၼႆႉ ဢၼ်ၸႂ်ႉတိုဝ်းယိပ်းၵမ်ဝႂ်ႁႅင်းၵၢၼ်ဝႃႈ ဝႂ်ႁဵတ်းၵၢၼ်ဝႃႈ ဝႂ်ပိုၼ်ႉတီႈသုင်ဝႃႈ ဝႂ်ႁူဝ်သုၼ် ဝႂ်ယၢင်ႇၸိူဝ်းၵူႈလွင်ႈလွင်ႈၸိူဝ်းၼႆႉ မၼ်းမီးသိတ်ႉ မီးသုၼ်ႇလႆႈ တႃႇတေတွတ်ႈၶႅပ်းၵၢင်ၸႂ် တႃႇတေလိူၵ်ႈတင်ႈ တႃႇတေလိူၵ်ႈၽႂ် တႃႇတေလိူၵ်ႈၽူႈတႅၼ်းၵေႃႈလႆႈၼႆ။ ပေႃးႁဝ်းၶႃႈမီးသုၼ်ႇလႆႈၸိူဝ်းၼႆႉၼႆ ႁဝ်းၶႃႈၵေႃႈဢမ်ႇၸၢင်ႈမီး ႁဝ်းၶႂ်ႈႁၼ်ယူႇဝႃႈ ၽူႈတႅၼ်းၵေႃႈလႆႈ ဢၼ်တေၸၢင်ႈၸွႆႈတႆးႁဝ်းလႆႈၼႆ။ ၼႂ်းမိူင်းတႆးၵေႃႈမိူၼ်ၵၼ် တေၵၢၼ်မိူဝ်ႈလဵဝ်ၵေႃႈ တေမီးၵၢၼ်လိူၵ်ႈတင်ႈၼႄႇ မီးၵၢၼ်လိူၵ်ႈတင်ႈၼႄႇၼႆႉ သၢဝ်းသဵင်ၵၼ်ယူႇၸိူင်ႉၼႆ။ ဢေႃႈ ဢၼ်ၸိူင်ႉၼႆမိူၼ်ၵၼ်ၶႃႈ။ ႁဝ်းၶႃႈတွင်ႈၵၢၼ် ႁဝ်းၶႃႈၶႂ်ႈလႆႈ ၽူႈတႅၼ်းဢၼ်ႁူႉၽဝၶွင်ႁဝ်း ႁူႉၸွႆႈထႅမ်ၼိူဝ်ႁဝ်း ဢမ်ႇၵွမ်ႉၵႃႈဝႃႈပဵၼ်တႆးၵူၺ်း ၶဝ်ႁဝ်းဝႃႈပဵၼ်ၽႂ်ၵေႃႈယဝ်ႉ ပေႃးတူၺ်းတေႃႇလွင်ႈၽဵင်ႇပဵင်း လွင်ႈမၼုတ်ႉ မိူၼ်ၵၼ်ၼႆတႄႉ ဢမ်ႇဝႃႈၵူၼ်းၶိူဝ်းလႂ် ၶိုဝ်းဝႃႈထုၵ်ႇလႆႈမီး လွင်ႈသုၼ်ႇလႆႈ ပူၵ်းပွင်တူဝ်ၸဝ်ႈၵဝ်ႇလႄႈ သုၼ်ႇလႆႈ တႃႇတေၵႅတ်ႇၶႄတူဝ်ၸဝ်ႈၵဝ်ႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈဢမ်ႇၸၢင်ႈ မႄးဝၢၼ်ႈပွင်မိူင်းလႆႈ ႁဝ်းၶႃႈဢမ်ႇမီးတူဝ်တႅၼ်း တႃႇတေၶဝ်ႈၵႂႃႇလၢတ်ႈပၼ်ႁဝ်းလႆႈ ပၼ်ႁႃၶွင်ႁဝ်းၸိူဝ်းၼႆႉ ဢၼ်ၼႆႉႁဝ်းၵေႃႈ မိူၼ်ၸိူင်ႉႁႅင်းၵၢၼ်ႁဝ်းၺႃးမိူဝ်ႈလဵဝ်ၼႆႉ မိူၼ်ၸိူင်ႉ ၵူတ်းမၢႆ ပၵ်းပိူင်ဢၼ်ၶဝ်ႈဢွၵ်ႇယူႇၸိူဝ်းၼႆႉ ဢမ်ႇဝႃႈတင်းမိူင်းမၢၼ်ႈမိူင်းထႆးဢႃႈ ဢမ်ႇၵွမ်ႉၵႃႈတုမ်ႉတိူဝ်ႉႁဝ်းဝႆႉၶႃႈၵႂႃႇ ၵူၼ်းပီႈၼွင်ႉၵူၼ်းထႆးၶဝ်ၵေႃႈတုမ်ႉတိူဝ်ႉယူႇ ဢမ်ႇၵွမ်ႉၵႃႈၼႂ်းမိူင်းတႆးၵေႃႈ ဢမ်ႇၵွမ်ႉၵႃႈတႆးႁဝ်းဝႆႉ ပီႈၼွင်ႉမၢၼ်ႈၶဝ်ၵေႃႈတုမ်ႉတိူဝ်ႉယူႇ။ ၵွပ်ႈၸိူင်ႉၼၼ်လႄႈ ဢၼ်ႁဝ်းၶႃႈလိူၵ်ႈၽူႈတႅၼ်းၼၼ်ႉ ဢမ်ႇၸႂ်ႈဝႃႈႁဝ်းႁၵ်ႉလႄႈႁဝ်းတွတ်ႇ မၼ်းလဝ်ႈလႄႈႁဝ်းတွတ်ႇ မၼ်းႁၢင်ႈလီလႄႈႁဝ်းလိူၵ်ႈ ဢမ်ႇၸႂ်ႈ။ ယႃႇပေၵႂႃႇၶဝ်ႈၸိူင်ႉၼၼ် ၶဝ်ႈၸႂ်ၸိူင်ႉၼၼ် ထုၵ်ႇလီၶဝ်ႈၸႂ်ဝႃႈ ၽႂ်တေႁဵတ်းပၼ်ႁဝ်းလႆႈ။ မိူင်းထႆးၵေႃႈမီးတင်းၼမ်ဢေႃႈ ဢၼ်ပဵၼ်တႆးၶႃႈၼႃႇ ဢၼ်ပဵၼ်တႆး ဢၼ်ၵိူတ်ႇၼႂ်းမိူင်းထႆးၼႆႉ မိူၼ်ၸိူင်ႉ ဢၼ်ပွတ်း ပီႈၼွင်ႉတႆးႁဝ်းယူႇ မိူၼ်ၸိူင်ႉမိူင်းၾၢင်ၼႆႉ မႄႈဢၢႆးၼႆႉ တႃႈတွၼ်းၼႆႉ ၵဵင်းမႆႇၼႆႉ ယဝ်ႉၵေႃႈ မႄႈႁွင်ႈသွၼ်ၼႆႉ ၸိူဝ်းၼႆႉ ဢၼ်ပဵၼ်ပီႈၼွင်ႉတႆးႁဝ်းၶႃႈ။ ၵူၺ်းၵႃႈ ဢၼ်ၽၢၼ်ႇပူၼ်ႉမႃးၵေႃႈမီးယူႇ ဢမ်ႇၸႂ်ႈဢမ်ႇမီးၶႃႈဝႃႈ မီးၽူႈတႅၼ်းဢၼ်ပဵၼ်တႆးႁဝ်းယူႇ ၵူၺ်းၵႃႈ ဢမ်ႇလႆႈၶဝ်ႈၸႂ် ၽဝတႆးႁဝ်းၶႃႈ ဢၼ်မႃးပဵၼ်ႁႅင်းၵၢၼ် ယူႇၸိူင်ႉၼႆ။ ပေႃးၽႂ်မႃးပဵၼ်ၸႂ်ႁဝ်းလႆႈၼႆ ၽႂ်မႃးလၢတ်ႈထိုင်ႁဝ်းလႆႈၼႆ ၽႂ်မႃးၸွႆႈႁဝ်းလႆႈၼႆ မိူၼ်ၸိူင်ႉပီၼႆႉ ႁဝ်းၶႃႈလႆႈၵဵပ်းငိုၼ်းလႆႈၵႂႃႇၸၢႆႇပၼ်ၸဝ်ႈၼႃႈတီႈ လွင်ႈတႃႇယူႇတႃႇႁဵတ်းၵၢၼ်ၼႆႉ ၵမ်းပဵၼ်ဝႂ် ၵမ်းပဵၼ်ၽၢတ်ႉသပွတ်ႉ ၵမ်းပဵၼ် တေႃႇဢႃႇယု ဝႂ်ႁဵတ်းၵၢၼ်ဝႆႉၼႆႉ ၵေႃႈပဵၼ်မိုၼ်ႇမိုၼ်ႇ ႁဝ်းၶႃႈတေၵဵပ်းႁွမ် ၵဵပ်းငိုၼ်းၼႆႉ ဝၼ်းဝၼ်းၵေႃႈ ပေႃးၵိၼ်ပေႃးၸႂ်ႉဢႃႈ။ ၶႃႈ ယႃႇတေဢဝ်ငိုၼ်းၵႃႈလႂ် ပဵၼ်မိုၼ်ႇမိုၼ်ႇၵႂႃႇ တေႃႇထႅင်ႈ။ ပေႃးၸိူင်ႉၼၼ် တေပဵၼ်ၵူၼ်းၼွၵ်ႈၵူတ်းမၢႆၵႂႃႇ၊ တေပဵၼ်ၵူၼ်းပႃႇၵူၼ်းထိူၼ်ႇ၊ တေပဵၼ်ၵူၼ်းၽိတ်းၵူတ်းမၢႆၵႂႃႇ။ ၸိူင်ႉၼႆ ပေႃးဝႃႈႁဝ်းမီးတူဝ်တႅၼ်း ႁဝ်းမီးၽူႈတႅၼ်းႁဝ်း ၶဝ်ႈၵႂႃႇၼႂ်းသၽႃးလႄႈ ၸွႆႈလၢတ်ႈပၼ်ႁဝ်းလႆႈၼႆ မၼ်းယွမ်းလူင်းဢမ်ႇလႆႈႁႃႉ ၸိူင်ႉၼႆ၊ ႁႂ်ႈမၼ်းဢေႇလူင်းဢမ်ႇလႆႈႁႃႉ ၸိူင်ႉၼႆ။ ၵႃႈၸႂ်ႉၸၢႆႇ ဢၼ်ႁဝ်းလႆႈလႄႈ တင်းဢၼ်ႁဝ်းသဵင်ႈၼၼ်ႉ မၼ်းငၢမ်ႇၵၼ်။ ဢၼ်ႁဝ်းတေလႆႈသဵင်ႈၼၼ်ႉ မၼ်းၼမ်သေဢၼ်ႁဝ်းလႆႈ။ လိူဝ်သေဢၼ်ႁဝ်းၵိၼ် ႁဝ်းၸႂ်ႉ ႁဝ်းယႅမ်ႉ ႁဝ်းၼၼ်ႉၼႃႇ မၼ်းပေႃးဢမ်ႇပေႃးယဝ်ႉ။ သမ်ႉတေလႆႈမႃးၽိူမ်ႉထႅမ် သႂ်ႇပၼ်ၵႃႈၸၢင်ႈ ၵႃႈမႂ် ဢၼ်မႂ်ထုၵ်ႇမႂ် ၸိူဝ်းၼၼ်ႉၵေႃႈ ပေႃးႁႃတီႈဝႃႈ မၼ်းပေႃးဢမ်ႇၸၢင်ႈလၢတ်ႈလႆႈဢႃႈ။ မႂ်ႁဵတ်းၵၢၼ်ၽိတ်းတီႈဝႃႈ၊ ၶီႇလူတ်ႉၽိတ်းမၢႆမီႈၵူတ်းမၢႆဝႃႈ၊ ယဝ်ႉၵေႃႈ ၵႂႃႇမႃး ဢမ်ႇမီးဝႂ်ဝႃႈ၊ ဢမ်ႇပႃးဝႂ်ဝႃႈ၊ ဢမ်ႇဢဝ်ဝႂ်ၸပ်းတူဝ်ဝႆႉဝႃႈ ယၢင်ႇၸိူဝ်းၼၼ်ႉၵေႃႈ မၼ်းၵေႃႈထုၵ်ႇမႂ်ၵၼ်မႃးတင်းၼမ်ယဝ်ႉ။ ၵမ်းၼႆႉ လွင်ႈႁႃၵိၼ် လွင်ႈႁဵတ်းႁႃၵိၼ်ၼႆႉၵေႃႈ ဢမ်ႇလႆႈ ၵႃႈႁႅင်းၸိူဝ်းၼႆႉ ဢမ်ႇလႆႈတဵမ်ထူၼ်ႈ မိူၼ်ၸိူင်ႉၵူႈပွၵ်ႈဢႃႈ။ ဝၢႆးသေၶူဝ်းဝိတ်းမႃးၼႆႉ ပိူၼ်ႈဝႃႈ လူင်ပွင်ၸိုင်ႈ ဢၼ်တေမႃး ပႃႇတီႇၼိုင်ႈ ဢၼ်ၼႂ်းမိူင်းထႆးၼႆႉဝႃႈ ငိုၼ်းၵႃႈႁႅင်း 1 ဝၼ်း 600 ၼႃႇ။ ပိူၼ်ႈဝႃႈ 600 ၼႆၵေႃႈ ႁဝ်းၵေႃႈမွၵ်ႈ 200 300 ၵေႃႈ တင်းတိုၵ်ႉၵျႃႉယဝ်ႉ။ ၼႂ်းပီႈၼွင်ႉႁႅင်းၵၢၼ်ႁဝ်း ၵူၺ်းၵႃႈ မၼ်းၵေႃႈမီးထႅင်ႈ သုၼ်ႇၼိုင်ႈၶႃႈၵွၼ်ႇၼႃႇ။ ၵမ်ႈဢေႇတႄႉၵေႃႈ ယွၼ်ႉပိူဝ်ႈဝႃႈ မီးတိုဝ်ႉတၢင်း မီးၼမ်ႉၵတ်ႉ ႁႂ်ႈလႆႈ လႆႈပဵၼ်ၽူႈလပ်းမဝ်ယွႆႈယွႆႈၵွၼ်ႇ။ လပ်းမဝ် မႄးႁေႃမႄးႁိူၼ်းပိူၼ်ႈၼႄႇ မႄးတေႃႇတိူမ်းပိူၼ်ႈၼႄႇ မႄးၵေႃႇ မႄးၽႃသၢင်ႈ ႁူဝ်ႉပိူၼ်ႈၼႄႇ မႄးႁဵတ်းၼၼ်ႉႁဵတ်းၼႆႉၼႄႇ ၼႆႉပဵၼ်သၢင်ႈမိုဝ်းဢွၼ်ႇ ဢိတ်းဢိတ်းဢိတ်း ၸိူင်ႉၼၼ် မၼ်းၵေႃႈလႆႈၵႂႃႇ ယူႇၵႂႃႇၵိၼ်ၵႂႃႇလႆႈယူႇ။ ၵူၺ်းၵႃႈ မၼ်းၵေႃႈ လုၵ်ႉလႆႈမီးလုၵ်ႈၼွင်ႉ မၼ်းၵေႃႈလဵဝ်ႁဵတ်းၵူၺ်းဢမ်ႇလႆႈ။ ပေႃးမီးလုၵ်ႈၼွင်ႉ လုၵ်ႈၼွင်ႉမၼ်းၵႂႃႇၽႂ် မၼ်းၵေႃႈပဵၼ်တႆးၵူၺ်း။ ပေႃးပဵၼ်တႆးၼႆ ၵေႃႈၼႆ ပေႃးဝႃႈ ၵၢၼ်မၼ်းၶၢတ်ႇၵႂႃႇၼႃႇ လုၵ်ႈၼွင်ႉမၼ်းၵေႃႈဢမ်ႇၸၢင်ႈယူႇဢႃႈ တူဝ်မၼ်းၵေႃႈဢမ်ႇၸၢင်ႈယူႇ။ ဢၼ်ၼႆႉၵေႃႈ ႁဝ်းၵေႃႈထူပ်းပၼ်ႁႃမၼ်းၼႃႇ။ ပေႃးဢမ်ႇၸၢင်ႈယူႇၼႆ တေႁိုဝ်ၵၼ်ၼႃႇ ပႃးၵၼ်လူမ်ႉ ပႃးၵၼ်ပိၼ်ႇၵၼ်ထႅင်ႈ။ ဢၼ်ၼႆႉပၼ်ႁႃ ဢၼ်ၵိူတ်ႇယွႆႈ ဢၼ်ၵိူတ်ႇပဵၼ် ဢၼ်ၼႆႉထမ်ႇမၸၢတ်ႈၶွင်ၵၢၼ်ႁႃၵိၼ်ဝႆႉ။ ပၼ်ႁႃတၢင်ႇၸိူဝ်ႉတၢင်ႇပိူင် ၼႆႉယင်းပႆႇဝႃႈ။ ၵူၺ်းၵႃႈယင်း မၼ်းၵေႃႈလီဢၼ်ၼိုင်ႈ မၼ်းမီးၵႃႈႁၢပ်ႇၵႃႈပႃး ၵႃႈၶၢၼ်း ၼၼ်ႉၶၢၼ်းၼႆႉ ၵႃႈၼႃႈဝၢၼ်ႈတေႃႇႁိူၼ်းဝႃႈၸိူင်ႉၼႆ မၼ်းမီးမိူၼ်ၸိူင်ႉယူႇမိူင်းႁဝ်းၼႆလႄႈ မၼ်းၵေႃႈၶႅၼ်းၼိၼ်း။ ၵမ်းၼႆႉ မၼ်းမီးဢၼ်ၼၼ်ႉၼႆၵေႃႈ မၼ်းၵေႃႈမႃးမီးလွင်ႈဢၼ် ၵႃႈတေႃႇဝႂ်ဝႃႈ ၵႃႈၽၢတ်ႉသပွတ်ႉဝႃႈ ၸိူင်ႉၼႆၵေႃႈ ပီၼႆႉ ႁႃငိုၼ်းတၼ်းလႆႈၶႃႈ။ ႁႃငိုၼ်းမၼ်း ၵဵပ်းၵဵပ်းၶွမ်ၶွမ်တၼ်းလႆႈ။ ၶႃႈ ပေႃးမႃးတူၺ်းၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉႁႅင်းၵၢၼ်ၶႃႈၼေႃႈ လၢႆလၢႆၵေႃႉဝႃႈ ပေႃးမႃးတႅင်ႈၼိူင်းတူၺ်း မိူၼ်ၸိူင်ႉၼင်ႇ 10 ပီ 20 ပီပူၼ်ႉမႃးၼေႃႈ ပီႈၼွင်ႉတႆးၵႂႃႇႁဵတ်းၵၢၼ်မိူင်းထႆးၼႆႉ ၵႂႃႇႁဵတ်းသူၼ်ဝႃႈ သင်ဝႃႈၸိူင်ႉၼႆၶႃႈၼေႃႈ ငိုၼ်းလၢႆးဝၼ်းဢေႇဝႃႈၼႆသေတႃႉ မိူဝ်ႈၽွင်းၼၼ်ႉၼႆႉ ပီႈၼွင်ႉႁႅင်းၵၢၼ်ၵေႃႈ သိုဝ်ႉလႆႈၶမ်းၵၼ်ၶႃႈၼေႃႈ ၶမ်းၵေႃႈဢမ်ႇပေႃးၵႃႈဝႃႈသင်ဝႃႈ ႁဵတ်းၸိူင်ႉၼႆ ၵႃႈယူႇၵႃႈၵိၼ် ႁေ တၢင်းငိုၼ်းဢၼ်ၶဝ်ႈႁေၼႆႉ မၼ်းၵေႃႈ ပေႃးဝႃႈၵႂႃႇၼႆႉၵေႃႈ ယင်းမီးၵၢၼ်မီးငၢၼ်းႁဵတ်းယူႇ ႁဵတ်းၼၼ်ၼၼ်ႉၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈလဵဝ်ၼႆႉ ၵႃႈလၢႆးဝၼ်းမၢင်ၵေႃႉ လႆႈဢၢၼ်ႇႁူဝ်ပၢၵ်ႇမၼ်းဝႃႈၼႆသေတႃႉ ၵႃႈၸႂ်ႉၸၢႆႇၵေႃႈ သမ်ႉတိူဝ်းၶိုၼ်ႈမႃးၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၶႃႈလူးၼႆ ၶႂ်ႈႁၼ်ထိုင်ယဝ်ႉၵေႃႈ ၶႂ်ႈတႅင်ႈၼိူင်းၸိူင်ႉႁိုဝ်ၽွင်ႈၶႃႈ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃးယဝ်ႉၵေႃႈ ငဝ်းလၢႆးဢၼ်ပဵၼ်ယူႇမိူဝ်ႈလဵဝ်ၼႆႉၶႃႈ။ ပေႃးတူၺ်းၼႆႉ မၼ်းဢၼ်ၼၼ်ႉလႄႈ တီႈလႂ်ၵေႃႈ မၼ်းၵေႃႈဢမ်ႇပိူင်ႈၵၼ်ၼေႃႈ။ ပေႃးဝႃႈ ၵၢပ်ႈၼိုင်ႈလႄႈၵၢပ်ႈၼိုင်ႈ ပႃႈၼိုင်ႈလႄႈပႃႈၼိုင်ႈ မိူဝ်ႈပူၼ်ႉမႃးၼၼ်ႉ 30-40 ပီ 40-50 ပီၸိူင်ႉၼၼ် ပိူၼ်ႈၸႂ်ႉမဵတ်ႉငိုၼ်း လဵၼ်ၼၼ်ႉၼေႃႈ။ လဵၼ်ၼႆႉ ဢၼ်ၼၼ်ႉၵေႃႈ တႅင်းၵႃးၼႆႉၼႃႇ။ မဵတ်ႉသလိင်ဝႃႈ 50 တၢင်းဝႃႈ မဵတ်ႉဝၢတ်ႇဢႃႈ ၸိူင်ႉၼႆ။ မိူဝ်ႈလဵဝ်ၼႆႉ လူဝ်ႇၼမ်ၸၢင်ႈဢဝ်ဝႆႉႁႅင်းဢဝ်ၼႃႇ။ ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းတႆးၵေႃႈ မိူင်းတႆးၵေႃႈ ဝႂ် 5 ပျႃးၼႆႉ ဢဝ်ဝႂ် 500 ၼႆႉ ဢဝ်ဝႆႉႁႅင်းလႆႈ။ ၼႆႉဝႃႈ ဝႂ် 5 ပျႃး မိူၼ်ၵူႈပွၵ်ႈဢႃႈ။ မိူဝ်ႈၵူႈပွၵ်ႈ 5 ပျႃးၼႆႉ ၵိၼ်ပေႃးဢိမ်ႇဢႃႈ။ ႁဝ်းၶႃႈ ပဵၼ်လုၵ်ႈဢွၼ်ႇၼႆႉ ၵႂႃႇႁူင်းႁဵၼ်းၼႆႉ လႆႈၵွင်ႈ 50 တၢင်း၊ လႆႈၵွင်ႈ 50 တၢင်း။ မႃးမိူင်းထႆးမႂ်ႇမႂ်ႇ မႃးယူႇမိူင်းထႆးမႂ်ႇမႂ်ႇ ၵႃးလူတ်ႉမေး ၼိုင်ႈၵေႃႉ ဝၢတ်ႇ 50 တၢင်း။ မိူဝ်ႈလဵဝ် လူတ်ႉမေးၵေႃႈ ၼပ်ႉၸွမ်း ၶၢဝ်းၵႆ ၶၢဝ်းၸမ်မၼ်းထႅင်ႈ။ ၵမ်းၼႆႉ ပေႃးမႃးတူၺ်း ဢၼ်ၶဝ်ႈသွႆးၼႆႉ ၶဝ်ႈၽၵ်းၼႆႉ ၵူႈပွၵ်ႈ ၶဝ်ႈၽၵ်း ၶဝ်ႈလၢတ်ႈၼႃႈ ၶဝ်ႈဢၼ်ၶၢႆၸွမ်းၼႆႉ 1 ဝၢၼ်ႇ 3 ဝၢတ်ႇ၊ ၶဝ်ႈသွႆး 3 ဝၢတ်ႇ၊ မိူဝ်ႈလဵဝ် 30 ဢမ်ႇလႆႈလႃႇ။ ဢေႃႈ မိူဝ်ႈလဵဝ် 30 ၼႆႉ လုၵ်ႉတီႈဢွၼ်ၼႃႈၶူဝ်ႇဝိတ်ႉၼႆႉ မၼ်းပဵၼ် 30 40၊ တႄႇလဵဝ်ၼႆႉ လင်ၶူဝ်ႇဝိတ်ႉ တင်ႈတႄႇ 2019 20 ၵႂႃႇ 2020 မႃးၼႆႉ ပဵၼ်မႃး တေႃႇထိုင်မိူဝ်ႈၼႆႉ 50 60၊ 60 ၶဝ်ႈသွႆး 1 ဝၢၼ်ႇ။ ပေႃးၶဝ်ႈသွႆး 1 ဝၢၼ်ႇၼႆႉ ပေႃးသၢမ်ၵေႃႉ သၢမ်ၵေႃႉ ပေႃႈမႄႈလုၵ်ႈၼႆႉ သၢမ်ၵေႃႉ ပေႃႈမႄႈလုၵ်ႈၼႆႉ ပေႃးဝႃႈၵိၼ်ၶဝ်ႈသွႆးၼႆႉ ၵႂႃႇၶႂ်ႈ ၵေႃႉ 70 210 ဝၢတ်ႇဢႃႈ။ ပေႃးမိူဝ်ႈၵူႈပွၵ်ႈၼႆႉ ၶဝ်ႈသွႆးၵေႃႉ 3 ဝၢတ်ႇ၊ ပေႃးသၢမ်ၵေႃႉ 9 ဝၢတ်ႇ ယင်းထိုင် 10 ဝၢတ်ႇ။ ၵမ်းၼႆႉ ၸဵမ်ၽၵ်းယိူဝ်ႈၼၢင်းၶဵဝ်ၸိူဝ်းၼႆႉ ၵႃႈၶိုၼ်ႈ ၵႃႈၶိုၼ်ႈမႃးၼႆႉ ၵွပ်ႈပိူဝ်ႈသင်လႃႇ။ ဢၼ်ၼိုင်ႈၵေႃႈ ႁဝ်းမႃးတူၺ်းၼႂ်းလူၵ်ႈၼႆႉ လုမ်ႈၾႃႉတင်းမူတ်းၼႆႉ မၼ်းၵေႃႈ ၵူၼ်းၵေႃႈၼမ်ၶိုၼ်ႈမႃး။ ပေႃးၵူၼ်းၼမ်ၶိုၼ်ႈမႃး တီႈႁဵတ်းတီႈႁႃၵိၼ်သမ်ႉဢေႇလူင်း။ မိူၼ်ၼင်ႇ တေႁၼ်ၼၼ်ႉၼႃႇ မိူၼ်ၼင်ႇႁဝ်းတူၺ်းဢဝ်ၼႂ်းၵဵင်းမႆႇၼႆႉၵေႃႈ ယင်းဝႃႈ ၸွမ်းတူင်ႈၸွမ်းၼႃးၸိူဝ်းၼႆႉ မိူဝ်ႈၵူႈပွၵ်ႈပဵၼ်တူင်ႈပဵၼ်ၼႃး ၵူႈပွၵ်ႈပဵၼ်တူင်ႈပဵၼ်ၼႃးၸိူဝ်းၼႆႉ တီႈႁဝ်းယူႇတေႃႈလဵဝ်ၼႆႉ မိူဝ်ႈလဵဝ် ဢွၼ်တၢင်းပဵၼ်ၶၢႆး ပဵၼ်ၶၢႆး ပဵၼ်တူင်ႈပဵၼ်ၼႃး ပဵၼ်တူင်ႈပဵၼ်ၼႃးၵေႃႈ ပဵၼ်တိုၵ်းပဵၼ်ႁိူၼ်း ဝႃႈသေမူတ်းဢႃႈ။ ပေႃးၸိူင်ႉၼႆ တီႈဢၼ်ၽုၵ်ႇၶဝ်ႈၼၼ်ႉ ယွမ်းလူင်းၵႂႃႇ ယွမ်းလူင်းၵႂႃႇ၊ တီႈဢၼ်ၽုၵ်ႇၽၵ်းယိူဝ်ႈၼၢင်းၶဵဝ် တီႈဢၼ်ၽုၵ်ႇ တူၼ်ႈမႆႉတူၼ်ႈတွၵ်ႇ လဵင်ႉသတ်း သတ်းလဵင်ႉ ပႃဝႃႈ ႁွႆဝႃႈ ၵုင်ႈဝႃႈ ယၢင်ႇၸိူဝ်းၼႆႉ မၼ်းၵေႃႈယွမ်းလူင်းၵႂႃႇ။ ပေႃးယွမ်းလူင်းၵႂႃႇၼႆ မၼ်းဢေႇလူင်း ၵူၼ်းသမ်ႉၼမ်ၶိုၼ်ႈ၊ ပေႃးၵူၼ်းၼမ်ၶိုၼ်ႈမႃးၼႆၵေႃႈ ၶဝ်ႈၶွင်ၸိူဝ်းၼႆႉ မၼ်းၵေႃႈၵႃႈၶိုၼ်ႈ ၵႃႈၶိုၼ်ႈ ၵမ်းၼႆႉ ငိုၼ်းဢၼ်ႁဝ်းလႆႈလႃႇ မၼ်းၵေႃႈမိူၼ်ၵဝ်ႇ လူတ်းလူင်းဝႃႈ မိူၼ်ၵဝ်ႇ ဢမ်ႇၸႂ်ႈ။ မိူဝ်ႈဢွၼ်တၢင်းတေပဵၼ်ၼႃႈၶူဝ်ႇဝိတ်ႉၼႆႉ ႁဝ်းဝႃႈ 350 ၼၼ်ႉ ၵႃႈႁႅင်းၸၼ်ႉတၢမ်ႇ။ ထိုင်မႃးမိူဝ်ႈလဵဝ် 300 ယင်းဢမ်ႇၶႂ်ႈလႆႈဢႃႈ။ လႅင်းလႃႇၼႆ ၶႂ်ႈႁဵတ်းၵေႃႈႁဵတ်း ဢမ်ႇႁဵတ်းၵေႃႈယဝ်ႉ။ ၼႆႉ ၼၢႆးၸၢင်ႈၵေႃႈ လၢတ်ႈမႃးၸိူင်ႉၼၼ်။ ၵူၺ်းၵႃႈ မီးယူႇပဵၼ်ၵေႃႉ ပဵၼ်ဢၼ်ႁဵတ်းၵၢၼ်လီ ၵႆႉ ဝႃႈငၢႆႈထွမ်ႇၵႂၢမ်း ယၢင်ႇ မေႃဢဝ်ၸႂ် ပေႃႈလဵင်ႉ မေႃဢဝ်ၸႂ်ၸဝ်ႈၼၢႆး ၼႆ ၸိူင်ႉၼႆၵေႃႈ မၼ်းၵေႃႈ ၸဝ်ႈၼၢႆးႁၵ်ႉလႆႈယူႇလႆႈ ၸိူင်ႉၼႆ မၼ်းၵေႃႈႁဵတ်းလႆႈယူႇၼႃႇ။ ၵူၺ်းၵႃႈ ဢၼ်ၼႆႉ ၸိူင်ႉၼႆ မၼ်းပဵၼ်ၵမ်ႈဢေႇၼၼ်ႉၼႃႇ ၵမ်ႈဢေႇ။ ဢၼ်ၵမ်ႈၼမ် ဢၼ်ပီႈၼွင်ႉတႆးႁဝ်း ႁူပ်ႉထူပ်းၼႆႉ မိူၼ်ၸိူင်ႉ မိူဝ်ႈလဵဝ်ၼႆႉ မၼ်းမီးယူႇထႅင်ႈဝႃႈ ဢၼ်ဝၢႆးသေ ဢမ်ႇၸႂ်ႈ ၸူင်ႈတင်ႈတႄႇၼၼ်ႉမႃး တေႃႇထိုင်ဝၼ်းၼႆႉၼႆႉ ၵူၼ်းဢၼ်လုၵ်ႉမိူင်းတႆးႁေ ပၢႆႈၶဝ်ႈမႃးၼႆႉ ဢမ်ႇမီးဝတ်းမီးဝႂ်ႁေ ဢၼ်ၶဝ်ႈမႃးထိုင်ၼႂ်းမိူင်းထႆးၵေႃႈမီး၊ ဢၼ်တိုၵ်ႉမီးယူႇၸွမ်းလႅၼ်လိၼ်ၵေႃႈမီး၊ ဢၼ်ၶၢင်ႉယူႇၸွမ်းႁူၺ်ႈၸွမ်းထိူၼ်ႇၵေႃႈမီး၊ ဢၼ်ၸိူဝ်းၼႆႉလႃႇ ၼႆႉ ၽႂ်ႁူႉထိုင်ၸွမ်း ၽႂ်ဢဝ်ၸႂ်သႂ်ႇၸွမ်း ဢၼ်ၶဝ်ၸဝ်ႈၼၼ်ႉ ၸိူဝ်းၶဝ်ၼၼ်ႉၼႃႇ ပဵၼ်မၼုတ်ႉယူႇႁႃႉ ပဵၼ်ၵူၼ်းယူႇႁႃႉ ၶဝ်တုၵ်ႉတုၵ်ႉၵိၼ်းၵိၼ်းယူႇၵူႈဝၼ်းၼႃႇ။ ၵူၺ်းၵႃႈ လူၵ်ႈၼႆႉ ဢမ်ႇႁူႉထိုင်ၶဝ်။ ပေႃးဝႃႈ မိူၼ်ၼင်ႇမိူင်းထႆးၼႆႉ ဢၼ်ၶဝ်ႈမႃးၵေႃႈ ဢၼ်ၸွမ်းတီႈၸွမ်းယၢပ်ႇလႆႈ ဢၼ်သႂ်ႇၶွၵ်ႈဝႆႉၵေႃႈ ပေႃးၶဝ်ပေႃးဢမ်ႇပႆလဵင်ႉၶဝ်ဢႃႈ ၸဝ်ႈၼႃႈတီႈၶဝ်ဝႃႈၼႆ။ ဢေႃႈ ၼမ်ၼႃႇၼေႃႈ။ မႃးထုတ်ႇဢဝ်လႆႈ မႃးထုတ်ႇ ၽႂ်ဢမ်ႇမီးငိုၼ်းၵေႃႈထုတ်ႇ ၽႂ်ဢမ်ႇၸၢင်ႈၵႂႃႇဢဝ်ငိုၼ်းၵႂႃႇ ထၢႆႇထွၼ်ဢဝ်လႆႈ။ ၵမ်းၼႆႉ ဢၼ်မူၵ်းယူႇၸွမ်းသူၼ် ဢၼ်ႁဵတ်းယူႇၸွမ်းသူၼ်ၼၼ်ႉၵေႃႈ ပေႃးဢမ်ႇမီးဝႂ်ၸိူဝ်းၼႆႉ ပေႃးဢမ်ႇမီးဝႂ်ဢၼ်ယူႇၼႂ်းမိူင်းထႆးၵေႃႈ ၶွင်ၶဝ်သမ်ႉဢဝ်ႁႅင်းၼႃႇ ၵမ်းၼႆႉၶဝ်မႂ်ၶွင်ၸဝ်ႈၶွင်ၼႆႉ ပဵၼ်သႅၼ်ၼၼ်ႉၼႃႇ။ ဢေႃႈ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈဢမ်ႇႁတ်းဢဝ် ပေႃးဢမ်ႇမီးဝႂ်။ ပေႃးဢဝ်ၼႆၵေႃႈ သမ်ႉတႃႇတေႁဵတ်းဝႂ်ပၼ်ၶဝ် တေလႆႈသဵင်ႈငိုၼ်း၊ ပေႃးလႆႈသဵင်ႈငိုၼ်းၼႆၵေႃႈ ၵမ်းၼႆႉ တူဝ်မၢင်ၸိူဝ်းၵေႃႈ ပေႃႈလဵင်ႉဢၼ်ၸႂ်ဢမ်ႇသိုဝ်ႈၼၼ်ႉၵေႃႈ ႁၵ်းဢဝ် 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 မၼ်းလိူဝ်ပွၵ်ႈ ယဝ်ႉၵေႃႈ ဢမ်ႇယဝ်ႉဢေႃႈ ပွၵ်ႈၼၼ်ႉ ၸိူဝ်းၼၼ်ႉၵေႃႈမီး။ မၢင်ၸိူဝ်းၼႆႉ မိူဝ်ႈၵူႈပွၵ်ႈၼႆႉ ၵူၼ်းၼၼ်ႉၼႆႉ ဢဝ်ငိုၼ်းၼႆႉပၼ်ၸဝ်ႈၼႃႈတီႈၶဝ်၊ ၸဝ်ႈၼႃႈတီႈၶဝ်ဢမ်ႇမႃးၵူတ်ႇ။ ၵူၺ်းၵႃႈ ငိုၼ်းလိူၼ်ၼၼ်ႉ ၶဝ်တေလႆႈၼႆႉ ၶဝ်ဢမ်ႇလႆႈဢဝ်။ ၶဝ်ဢမ်ႇပၼ် ဢၼ်ဝႃႈ ဢဝ်ဝႆႉၼႆၵွၼ်ႇ၊ ပေႃးသူတေမိူဝ်းမႃး ၵႂႃႇပၼ်။ တေႃႇလိုၼ်းသုတ်းၵေႃႈ လႆႈလၵ်ႉဢွၵ်ႇပၢႆႈလႄႈ မၼ်းၵေႃႈဢမ်ႇလႆႈသင်မိူဝ်းၼၼ်ႉၼေႃႈ။ ၸိူင်ႉၼၼ်ၵေႃႈ မီးတင်းၼမ်။ ၵမ်းၼႆႉ ဢၼ်ပီႈၼွင်ႉတႆးႁဝ်း ဢၼ်ၺႃးလွင်ႈမၢပ်ႇမႂ် ၵဵဝ်ႇတင်းဝႃႈၽိတ်းၵူတ်းမၢႆၸိူဝ်းၼႆႉ ဢၼ်ၼႆႉၵေႃႈ မီးထႅင်ႈတင်းၼမ်။ ဢၼ်ၺႃးလူတ်ႉၽႃႇၵႃးတမ် လူႉတၢႆၸိူဝ်းၼႆႉၵေႃႈ မီးတင်းၼမ်။ ဢမ်ႇလႆႈၵႃႈလႆႈႁူႉ ပေႃးတၢမ်းၵူတ်းမၢႆၶွင်ပၵ်းပိူင်ၶွင်ၸရႃႇၸွၼ်ႇဝႃႈ သဵၼ်ႈတၢင်းလူင်ဝႃႈၸိူဝ်းၼႆႉ ၼိူဝ်သဵၼ်ႈတၢင်းၸိူဝ်းၼႆႉ ၽႂ်ၽႃႇၽႂ်ၵေႃႈယဝ်ႉ မၼ်းတိုၼ်းတေလႆႈ ၵႃႈႁၵ်ႉသႃ ၵႃႈႁူဝ် ပေႃးတၢႆ ၼႆႉတိုၼ်းတေလႆႈ ၽိတ်းထုၵ်ႇ တိုၼ်းတေလႆႈ။ ၵူၺ်းၵႃႈ ၸိူဝ်းၼႆႉ ႁဝ်းၵေႃႈဢမ်ႇႁူႉလိူင်ႈ ၽႂ်ၵေႃႈဢမ်ႇၸွႆႈၽႂ်လႆႈ တၢႆၵေႃႈတၢႆၵႂႃႇ ၽဝ်ၵၼ်တၢႆၵေႃႈၽဝ်တၢႆ။ ယၢမ်ႈငိၼ်းၸဝ်ႈ ဢၢႆႈ ဢၼ်ၼႆႉ ၸဝ်ႈသိုၵ်းၶဝ်ၼေႃႈ ၸဝ်ႈသိုၵ်းၸၢမ်မိူင်း လၢတ်ႈဝႃႈ မိူင်းထႆးပဵၼ်ပႃႇႁဵဝ်ႈတႆးဢေႃႈ။ ဢေႃႈ တႄႉမၼ်းၸဝ်ႈၵေႃႈ မႃးတၢႆမိူင်းထႆး။ ဢေႃႈ မႃးထုၵ်ႇပိူၼ်ႈယိုဝ်း လၵ်ႉလွမ်ယိုဝ်းပႅတ်ႈ။ ဢေႃႈ ပိူၼ်ႈဝႃႈလႆႈဝႃႈ ၶုၼ်သႃႇၼႆၵေႃႈ ၸုမ်းၶုၼ်သႃႇ ၸိူင်ႉၼႆ တေႃႇထိုင်ဝၼ်းမိူဝ်ႈၼႆႉ ပေႃးမႃးဝူၼ်ႉတူၺ်းဢဝ် တင်းမၼ်းဝႃႈ မိူင်းထႆးပဵၼ်ပႃႇႁဵဝ်ႈတႆးဢေႃႈ ဝႃႈၼၼ် မၼ်းၵေႃႈၶႂ်ႈမႅၼ်ႈလူး။ မႃးယဝ်ႉ မႃးၵေႃႈ ၶိုၼ်းမိူဝ်းလႆႈၼၼ်ႉၼႃႇ။ ဢေႃႈ မႃးၵေႃႈ ၶိုၼ်းမိူဝ်းလႆႈ လူၺ်ႈႁဵတ်ႇဝၢၼ်ႈၵၢၼ်မိူင်း ႁဵတ်းၵၢၼ်မိူင်းၵေႃႈလီ ဢမ်ႇၼၼ်ၵေႃႈ မႃးႁႃၵိၼ် ဢမ်ႇမီးငိုၼ်း ဢမ်ႇလႆႈငိုၼ်း ဢမ်ႇႁွမ်လႆႈငိုၼ်း တႃႇတေပွၵ်ႈမိူဝ်းၶိုၼ်းလႆႈ။ ၵေႃႈလႆႈႁဵတ်းယဝ်ႉ ပီၼိုင်ႈယဝ်ႉပီၼိုင်ႈ ပီၼိုင်ႈယဝ်ႉပီၼိုင်ႈ ပေႃးပီၼိုင်ႈၵေႃႈ မၼ်းၵေႃႈတေလႆႈၸၢႆႇပၼ် ၵႃႈၶဝ်ႈမႃးယူႇၼႂ်းမိူင်းၶဝ် ၵႃႈၽၢတ်ႉသပွတ်ႉၶဝ် ယဝ်ႉၵေႃႈ ၵႃႈဝႂ် တေႃႇဝႂ်ႁဵတ်းၵၢၼ်ၶဝ် မၼ်းမီးလႆႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်မႃးလႄႈ တေမီးငိုၼ်းမိူဝ်းၼႆႉ မၼ်းယၢပ်ႇတႄႉတႄႉၵႂႃႇ။ မႃးထုၵ်ႇထီႇထုၵ်ႇႁူၺ်ဝႃႈ မႃးလႆႈၵၢၼ်လီ ၵၢၼ်ငၢၼ်းလီလီဝႃႈ ၸိူင်ႉၼၼ် 1000 ၵေႃႉ တေမီးၼိုင်ႈၵေႃႉ ဢမ်ႇၸႂ်ႈဝႃႈ 100 ၵေႃႉမီးၼိုင်ႈၵေႃႉ 1000 ၵေႃႉ တေမီးၼိုင်ႈၵေႃႉ။ ၼႂ်းၽွင်းယၢမ်းမိူဝ်ႈၼႆႉ ပီႈၼွင်ႉတႆးႁဝ်း ဢၼ်မီးယူႇၼႂ်းၵဵင်းမႆႇၼၼ်ႉ မၼ်းဢဝ်ၵႅပ်ႈ မၼ်းမီးယူႇၼႂ်းၵဵင်းမႆႇၼၼ်ႉ ၼႂ်းၵူၼ်း 50,000-60,000 မိုၼ်ႇၼႆႉ ယဝ်ႉၵေႃႈ ဢၼ်ၵူၼ်းဢၼ်မီးဝႆႉထႅင်ႈဢေႃႈ မၼ်းၵေႃႈၶႂ်ႈၸမ်သႅၼ် ဢၼ်လႂ်မီး ဢၼ်လႂ်မီး။ ၵူၺ်းၵႃႈ ၵူၼ်းၸိူဝ်းၼႆႉ ၶၢတ်ႇသုတ်းၵူႈလွင်ႈဢႃႈ။ မိူဝ်ႈႁဝ်းတေႁၼ်ဝႃႈ မိူဝ်ႈလိူၵ်ႈတင်ႈ 2015 ၼၼ်ႉ 2015 ၼၼ်ႉ ၵူၼ်းၵႂႃႇလိူၵ်ႈတင်ႈမီးၵႃႈႁိုဝ် ၵူၼ်းတၢင်းမိူင်းတႆး ယဝ်ႉၵူၼ်းတႆးႁဝ်းမီးၵႃႈႁိုဝ်။ ၵမ်းၼႆႉ ဢၼ်ဝႃႈၼၼ်ႉ ဢၼ်ၸႂ်ယႂ်ႇၼႆႉ ၶဝ်ၸဝ်ႈၵေႃႈၸႂ်ယႂ်ႇ ဢၼ်ၽူႈတႅၼ်းႁဝ်းၼၼ်ႉ တေမႃးၸွႆႈၶဝ်လႆႈ တၢင်း ၵဵဝ်ႇတင်းၵူတ်းမၢႆၵွၼ်ႇၼေႃႈ၊ ၵူတ်းမၢႆ ဝူင်ႈၵၢင်ၸိုင်ႈမိူင်းၼၼ်ႉ ဢၼ်ၼိုင်ႈၵေႃႈ ၵူတ်းမၢႆဝူင်ႈၵၢင်ၸိုင်ႈမိူင်း၊ ဢၼ်ၼိုင်ႈၵေႃႈ ၵူတ်းမၢႆ ဢၼ်မီးယူႇၼႂ်းမိူင်းၼၼ်ႉ ႁႂ်ႈပေႃးလႆႈႁပ်ႉသုၼ်ႇလႆႈ ၽဵင်ႇပဵင်း ႁႂ်ႈပေႃးလႆႈမီးလွင်ႈထၢင်ႇႁၢင်ႈ ႁဵတ်းႁႃၵိၼ်လႆႈ။ ၸိူင်ႉၼႆ တင်ႈတႄႇ 2010 လိူၵ်ႈတင်ႈမႃး တေႃႇထိုင် 2015 2015 သွင်ၸုပ်ႈ သွင်ၸုပ်ႈၼႆႉ ၽူႈတႅၼ်းႁဝ်း ၽူင်းတႅၼ်းႁဝ်း ၸွႆႈပၼ်ပီႈၼွင်ႉတႆးႁဝ်းလႆႈၵႃႈႁိုဝ်။ ၵူၺ်းၵႃႈ မိူဝ်ႈတေလိူၵ်ႈတင်ႈမိူဝ်ႈလႂ်ၵေႃႈ ထၢမ်ႁႃႁူဝ်ၵူၼ်းတႆးႁဝ်း၊ ထၢမ်ႁႃႁူဝ်ၵူၼ်းတႆးႁဝ်း၊ တႆးႁဝ်း တေသႂ်ႇပၼ်ၽႂ်၊ သႂ်ႇပၼ်ၽႂ်ၵေႃႈ ၶဝ်ယင်းၵၢၼ်ႉယူႇလီ။ ၵွပ်ႈပိူဝ်ႈ ၽႂ်ဢၼ်ဝႃႈၼၼ်ႉ ႁဝ်းၵေႃႈပေႃးမီးလၢႆၽႂ်လႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းသႂ်ႇပၼ်ၵေႃႈ မၼ်းၵေႃႈၵၢၼ်ႉ။ လႆႈမႃးၵေႃႈ မီးၽွင်းတႅၼ်းၼွၼ်ႇ မီးၽူႈတႅၼ်းႁဝ်း ဢၼ်မီးလၢႆသဵင် ဢမ်ႇၸၢင်ႈပေႉသဵင်ပိူၼ်ႈလႆႈ။ တေႃႈမိူၼ်ၼင်ႇ ၽွင်ႈၽႂ်တေတွင်း တႃႇတေႁႂ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းၶိူဝ်းတႆးၼၼ်ႉ ပဵၼ်ဝၼ်းယုတ်း ထုၵ်ႇတွင်ႈ ၸွမ်းၵူတ်းမၢႆၼႆ ႁဝ်းယင်းၵၢၼ်ႉပိူၼ်ႈလႃႈ။ ၸိူင်ႉၼႆ ႁဝ်းယင်းၵၢၼ်ႉယူႇ။ ႁဝ်းယႃႇပေဝႃႈ ၵႂႃႇၸႂ်ယႂ်ႇဝႃႈ တေ ၽူႈတႅၼ်းၼၼ်ႉၼႆႉ တေၸွႆႈပၼ် တေၵႄႈၶႆပၼ် တၢင်းတုၵ်ႉတၢင်းယၢၵ်ႈၶွင်ႁဝ်းလႆႈၼႆ။ တေႃႈၼင်ႇဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ႁႂ်ႈမၼ်းပဵၼ်ဝၼ်းယုတ်းၶွင်ၸိုင်ႈမိူင်း မၵ်းမၼ်ႈပဵၼ်ဝၼ်းယုတ်း မိူၼ်ၸိူင်ႉဝၼ်းထီႉ 4 ပူၼ်ႉမႃးၼႆႉ ၶႃႈႁၢပ်ႇၵၢၼ် ၶႃႈႁၢပ်ႇၵၢၼ်ၶုၼ်ၶဝ် ၵူၼ်းႁၢပ်ႇၵၢၼ်ၶုၼ်ၶဝ် ၵေႃႈလႆႈယုတ်းၵၢၼ်ၼႆ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ႁဝ်းယင်းၵၢၼ်ႉပိူၼ်ႈ ဝႃႈ ၸွတ်ႇသဵင်ႈၸိူင်ႉၼႆ။ ပေႃးၸိူင်ႉၼၼ် ႁဝ်းတေၸႂ်ယႂ်ႇ ၶဝ်ၵေႃႈပႆႇလႆႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ သဵၼ်ႈတၢင်းၶွင်ၽႂ်သဵၼ်ႈၶွင်မၼ်း ဢၼ်ၵူၼ်းႁဵတ်းၵၢၼ်မိူင်းၵေႃႈ ႁဵတ်းၵႂႃႇ ပၢႆးဝူၼ်ႉၶွင်ၽႂ်။ တႄႇလဵဝ် ႁဝ်းၶႃႈၵေႃႈ ဢမ်ႇလႆႈဝႃႈ ၽႂ်ဝူၼ်ႉၽိတ်း ၽႂ်ဝူၼ်ႉထုၵ်ႇ။ ဢၼ်ဝႃႈၽိတ်း ဢၼ်ဝႃႈထုၵ်ႇ ဢၼ်ဝႃႈၼၼ်ႉ မၼ်းမီးတီႈဝႃႈ တူဝ်ၸဝ်ႈၵဝ်ႇ ၶဝ်ႈၸႂ်မွၵ်ႈၵႃႈႁိုဝ်လႄႈ ႁဵတ်းဢီႈသင်လႆႈပၼ်တႃႇၵူၼ်းတင်းၼမ်။ ဢၼ်ႁႅင်းၵၢၼ်ၶွင်ႁဝ်းၼႆႉ မိူဝ်ႈလဵဝ်ၼႆႉ ႁဝ်းမွင်းတီႈၵေႃႉၸွႆႈ ၽႂ်သမ်ႉၸွႆႈႁဝ်းလႆႈလႃႇ၊ ၽႂ်တေၸွႆႈႁဝ်းလႆႈလႃႇ။ ၼႂ်းမိူင်းထႆးႁဝ်း လိူဝ်ၸႂ်ၶၢင်းတႄႉလဵဝ်ၼႆႉ မိူဝ်ႈလဵဝ်ၼႆႉ ၶၢင်းၵၼ်ၼမ်ၼႃႇၼႃႇ၊ ၶၢင်းႁူတေၵၼ်ၼႃႇ တေတေႃႇဝႃႈ ဢမ်ႇတေႃႇဝႃႈၵၼ်လႆႈၼႃႇ။ ပေႃးဢမ်ႇတေႃႇလႆႈၵေႃႈ တေပဵၼ်ၵူၼ်းထိူၼ်ႇၵူၼ်းဝႃႈ။ ပေႃးၸိူင်ႉၼၼ်ၼႃႇ ႁႅင်းၵၢၼ်ႁဝ်းၼႆႉ ၶႅၼ်းတေပဵၼ်ၵူၼ်းၽိတ်းၵူတ်းမၢႆထႅင်ႈၼမ်လိူဝ် ဢၼ်မီးယူႇၼၼ်ႉ။ တိုၵ်း ႁဝ်းတႅၵ်ႈဝႃႈ တူဝ်ယၢင်ႇမၼ်း 100 ၼၼ်ႉၼႃႇ တေလိူဝ် 80၊ ဢၼ် 20 ၼၼ်ႉ တေပဵၼ်ႁႅင်းၵၢၼ်ၼွၵ်ႈၵူတ်းမၢႆၶွင် ဢေႃႈ။ ဢၼ်ၼႆႉ ႁဝ်းတိုၵ်ႉတေၺႃးၼႃႇ၊ ဢၼ်ႁဝ်းတိုၵ်ႉတေပဵၼ်ၼႃႇ။ ၵွပ်ႈပိူဝ်ႈႁႃငိုၼ်းဢမ်ႇလႆႈဢႃႈ။ ဢေႃႈ။ ႁႃငိုၼ်းဢမ်ႇတၼ်းဢႃႈ။ တႃႇတေၵႂႃႇၸၢႆႇပၼ်ၵႃႈ တေႃႇဝႂ် ဢေႃႈ ၽၢတ်ႉသပွတ်ႉဝႃႈ တေႃႇဝႂ် ဢႃႇယုႁဵတ်းၵၢၼ်ၼႃႇ။ ဢေႃႈ ႁၢမ်ႈလႆႈတေႃႇလၢႆမဵဝ်းၶႃႈလူးၼႃႇ မိူဝ်ႈလဵဝ်။ ၸဵမ်မိူၼ်ၼင်ႇၸဵမ် ဢၼ်ၶဝ်လႆႈ ဢၼ်လႆႈသဵင်ႈပႃးၼႆႉ ၵႃႈပရၵၼ်သင်ၶူမ်းၼေႃႈ ၵႃႈယွတ်ႇယႃဝႃႈ ၵႃႈပၢႆးယူႇလီဝႃႈ ၵႃႈဢီႈသင်ၵူႈလွင်ႈလွင်ႈၼၼ်ႉၼႃႇ ဢေႃႈ လႆႈၸၢႆႇပၼ်မူတ်း။ တီႈတႄႉမၼ်း ၸႂ်ႈၶႃႈ ႁဝ်းဢမ်ႇလႆႈၸႂ်ႉသင် ၸႂ်ႈဢႃႈ။ ဢေႃႈ ဢေႃႈ။ ဢမ်ႇလႆႈၸႂ်ႉသင် ၶႃႈ။ ဢၼ်ၼႆႉ တေလဵဝ် ဢၼ်ႁဝ်းတေပဵၼ်ၼွၵ်ႈၵူတ်းမၢႆၵႂႃႇၼႆႉ 20% ၼႆႉ ၶွင်ႁဝ်း 100 ၼႆႉ ႁဝ်းတေလိူဝ် 80 ၵႄႈ 20 ၼႆႉ ႁဝ်းတေထူပ်းတၢင်းၵိၼ်လႆႈ။ ဢေႃႈၶႃႈ ဢေႃႈၶႃႈ ၶၢဝ်းယၢမ်းႁဝ်းၶႃႈၵေႃႈ ၵိုတ်းယူႇ 3 မိၼိတ်ႉၶႃႈၼေႃႈ။ လိုၼ်းသုတ်း ၶႂ်ႈၽၢၵ်ႇထိုင် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ၸိူင်ႉၽွင်ႈၶႃႈ။ ဢေႃႈ တၢင်ႇမႃးၼၼ်ႉၼႃႇ မၼ်းလဵဝ်ၼႆႉၼေႃႈ ယွၼ်ႉပိူဝ်ႈငဝ်းလၢႆးၸိူင်ႉၼႆလႄႈ ႁဝ်းၶႃႈၵေႃႈ သီႇၼိဝ်ႉတူမ်ႈႁႃႈႁူး ၶႂ်ႈၵႃႈယဝ်ႉၼေႃႈ ၽႂ်ၵေႃႈ ဢေႃႈ ဢမ်ႇၸၢင်ႈဢဝ်တူဝ်လွတ်ႈလႆႈ ၶွင်ၽႂ်မၼ်း။ ၶႃႈ။ သင်ဝႃႈ ႁဝ်းပေႃးမီးတိုဝ်ႉတၢင်း ဢၼ်ၸၢင်ႈၸွႆႈၼေႃႈ ဢၼ်ၽူႈယႂ်ႇၵူၼ်းလူင်ၵေႃႈလီ ဢၼ်ပဵၼ်တူဝ်တႅၼ်းႁဝ်းၵေႃႈလီ ဢၼ်လၢတ်ႈလႆႈၶႆႈၸၢင်ႈ ဝႃႈလႆႈပွင်ပဵၼ် ဢုပ်ႇၵိူဝ်းတင်းၸဝ်ႈၼႃႈတီႈ ဢမ်ႇဝႃႈၽၢႆႇထႆး ဢမ်ႇဝႃႈၽၢႆႇတႆးၵႂႃႇ ဢၼ်ၼႆႉႁဝ်းပဵၼ်ဢၼ်မုင်ႈမွင်းယႂ်ႇၼမ်တႄႉတႄႉၼေႃႈ။ ၵဵဝ်ႇၵပ်းလွင်ႈ ႁဝ်းဢမ်ႇၸၢင်ႈတေႁဵတ်း ၶဵၼ်တႅမ်ႈဢွၵ်ႇၵူတ်းမၢႆၶွင်ႁဝ်းလႆႈ၊ ႁဝ်းဢမ်ႇၸၢင်ႈယိုၼ်ႈယွၼ်း ၼင်ႇဢၼ်ၵၢင်ၸႂ်ႁဝ်းၶႂ်ႈပဵၼ်လႆႈ၊ ၼင်ႇဢၼ်ၵူၼ်းမိူင်းပိူၼ်ႈပဵၼ်ၼႆၼၼ်ႉ ႁဝ်းဢမ်ႇၸၢင်ႈႁဵတ်းလႆႈ။ ပေႃးၸိူင်ႉၼႆ ႁဝ်းၵေႃႈၵႃႈလႆႈပိုင်ႈ ၽူႈတႅၼ်း ဢၼ်ယူႇၼႂ်းသၽႃးၼေႃႈ ၼႂ်းမိူင်း ၼွၵ်ႈမိူင်း။ မိူဝ်ႈလဵဝ်တႄႉ မၼ်းမီးသၽႃး မိူင်းႁဝ်းၼႆႉ ၵူၺ်းၵႃႈ ယင်းမီးၽႃႇဝိူဝ်ႇယူႇ ယင်းမီးၼႃႈမီးတႃယူႇ ယင်းမီးဢမ်းၼၢတ်ႈဝႃးၸႃး ဢၼ်ၸၢင်ႈဢုပ်ႇၸၢင်ႈလၢတ်ႈ တေႃႇဢၼ်ၸိူဝ်းပဵၼ်ၶုၼ် ဢၼ်မီးဢမ်းၼၢတ်ႈ ၸိူဝ်းၼၼ်ႉလႆႈယူႇၼႆၵေႃႈ ၼိုင်ႈဢိတ်းၼိုင်ႈဢုတ်းဢွတ်းၵေႃႈ ယင်းလီၼၼ်ႉၼႃႇ။ ၵူၼ်းတူၵ်းၼမ်ႉၼႆႉ တိုတ်ႉလႆႈမႆ ၸိူၵ်ႈၾၢင်ဢွၼ်ႇ တိုၵ်ႉလႆႈ တေႃႇၽိူင်းဢွၼ်ႇၵေႃႈ ၸႂ်လီၼႃႇယဝ်ႉၼေႃႈ။ ၵူႈဝၼ်းၼႆႉ ႁဝ်းလႆႈလိူဝ်သေ ႁဝ်းတင်းပၼ်ႁႃ တင်းထူပ်း တင်းယၢပ်ႇၵိၼ်းၶွင်ႁဝ်းၼႆႉ လိူဝ်သေႁဝ်းတေႁၵ်ႉၵၼ် ၽွမ်ႉၵၼ် ၸွႆႈၵၼ်ၼၼ်ႉ မၼ်းမီးသင်လီသေၼႆယဝ်ႉ။ ပေႃးႁဝ်းတိုၵ်ႉယင်းၼႂ်းၵႄႈၼႆႉ ႁဝ်းယင်းတေမႃးမႄႈပႅင်းၸင်းၵၼ်ယူႇၼႆ ၶႅၼ်းတီႈယူႇ ၶႅၼ်းတေၵႅပ်ႈၵႂႃႇတိၵ်းတိၵ်း။ ၵမ်းၼႆႉ ယူႇၼႂ်းသုတ်းဝႃႈ ၶႂ်ႈယွၼ်းဝႃႈ ၼႃႈတီႈၽႂ်ၵေႃႈ ႁဵတ်းၵႂႃႇၶွင်မၼ်း၊ ၽႂ်ႁဵတ်းလႆႈၵႃႈႁိုဝ်ၵေႃႈ ႁဵတ်းၵႂႃႇ၊ ၵူၺ်းၵႃႈ ၼင်ႇၵႃႈပွင်ပဵၼ်လႆႈ ၸွႆႈလိူဝ်ၵၼ်လႆႈၵႃႈႁိုဝ်ၵေႃႈ လီၵႃႈၼၼ်ႉ။ တီႈသုတ်းမၼ်း ဢမ်ႇၸွႆႈသင်လႆႈၵေႃႈ ယႃႇပေႁႂ်ႈႁဝ်းလႆႈပဵၼ် မီးၵႂၢမ်းပႅင်းၸင်းတေႃႇၵၼ်ၼႆ ၼၼ်ႉၵေႃႈပဵၼ် ပုၼ်ႈလူင်ယဝ်ႉၼႆ ၶႂ်ႈလၢတ်ႈၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၵေႃႈ တေလႆႈဝႃႈပဵၼ်ဝၼ်းပုတ်ႉၶႃႈၼေႃႈ ပဵၼ်ဝၼ်းဢွၼ်တၢင်းသုတ်း တွၼ်ႈတႃႇပီ 2023 ၼႆၶႃႈ တီႈႁူဝ်ပဝ်ႈၵေႃလိၵ်ႈလၢႆးႁဝ်းၶႃႈ မႃးတႄႇဢွၵ်ႇလၢႆးၵၢၼ်ၶိုၼ်းၼႆၶႃႈၼေႃႈ။ ယုမ်ႇယမ်ဝႃႈ ဝၼ်းပုတ်ႉၼႃႈၼႆႉၵေႃႈ တေမီးၶေႃႈမုၼ်းဢၼ်လီသူၼ်ၸႂ် မႃးၽၢၵ်ႇမႃးတွၼ်ႈ မႃးပၢႆးၼႄပၼ်ႁဝ်းၶႃႈ ပီႈၼွင်ႉထႅင်ႈယူႇၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ တီႈဢၼ်ႁပ်ႉထွမ်ႇႁဝ်းၶႃႈယူႇတီႈတၢင်းတိၵ်ႉတွၵ်ႉၶႃႈၼေႃႈ ဢၼ်တၢင်းၾၢႆႇၵွင်ႈထၢႆႇႁဝ်းၶႃႈ မီးလွင်ႈၶွင်ႉၶမ်ဢိတ်းၼိုင်ႈၼႆၶႃႈၼႃႇ။ ၶၢဝ်းသၢႆမွၵ်ႇႁွမ်ၵေႃႈ ဢမ်ႇပႆႇပေႃးယၢမ်ႈၸႂ်ႉတိၵ်ႉတွၵ်ႉၵႃႈႁိုဝ် မိူဝ်ႈတႄႇမႃးၼႆႉၶႃႈ ဝူၼ်ႉဝႃႈ ၵွင်ႈထၢႆႇမၼ်းတေလၢႆလႆႈ ႁဵတ်းၸိူင်ႉၼႆ ဢၵျွင်းဝႃႈ မၼ်းပၼ်လၢႆၶႃႈၼေႃႈ မၼ်းပၼ်တၢင်းလႂ်တၢင်းၼိုင်ႈ ႁဵတ်းၼႆၶႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈ။ ပေႃးၼၼ်ၵေႃႈ တေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇယဝ်ႉၶႃႈၼေႃႈ။ ႁူပ်ႉထူပ်းၵၼ်ထႅင်ႈ ၼႂ်းတွၼ်ႈလၢႆးၵၢၼ်သိုပ်ႇၵႂႃႇၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ႁွင်ႈယၢၼ်ႁိူၼ်းယူႇမိူင်းၵႆ ယႃႇလိုမ်းသႂ်ႇၸႂ်ၸဝ်ႈၵဝ်ႇ ပဵၼ်ၽႂ်လုၵ်ႉလႂ်မႃး သတိယူႇ သတိၵိၼ် ယႃႇလူင်တူဝ်လိုမ်းၶိင်း သႂ်ႇႁႅင်းႁႃငိုၼ်းလႄႈပိင်ႇၺႃႇ ၶိုၼ်းဝၢႆႇမႃးပူၵ်းပွင်ဝၢၼ်ႈႁဝ်းတႃႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။